မႂ်ႇသုင်ပီႈၼွင်ႉၽူႈပၼ်ႁႅင်း သိုဝ်ႇၶၢဝ်ႇသျၢၼ်းမီႇတီႇယႃႇ ၶဝ်တင်းသဵင်ႈၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႅၼ်ႈယၢမ်းၼႂ်းဝၼ်းထီႉ 7 လိူၼ်ထူၼ်ႈ 4 2026 ၼႆႉၶႃႈ။ ပုၼ်ႈတႃႇၼႂ်းလၢႆးၵၢၼ်ၶၢဝ်ႇၶႃႈ တွၼ်ႈၼႆႉၼႆႉၶႃႈၼေႃႈ တေတၢင်ႇၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ သိုၵ်းၵူဝ်းၵၢင်ႉ MND လၢတ်ႈဝႃႈ ၶႄႇႁၢၼ်ႇၼႆႉၼႃႇ ပဵၼ်ၸၢဝ်းၶိူဝ်းၼႂ်းပိုၼ်ႉတီႈ ၶဝ်ႈပႃးၼႂ်းၸုမ်းၵၢၼ်ဢုပ်ႉပိူင်ႇၽွင်းငမ်း ဝဵင်းၵူတ်ႉၶၢႆၼႆႉၶႃႈ။ တေတၢင်ႇၶၢဝ်ႇငၢဝ်းၼႆႉသေၵေႃႈ မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ်ၵႂႃႇၼႆႉၶႃႈ။ တပ်ႉသိုၵ်းၵူဝ်းၵၢင်ႉ MND ၶဝ်ၼႆႉၼႆႉၶႃႈၼေႃႈ ဢဝ်ၵူၼ်းမိူင်းၶႄႇ ၵူၼ်းၶိူဝ်းၶႄႇႁၢၼ်ႇၼႆႉၶႃႈ ၸိူဝ်းဢမ်ႇၸႂ်ႈၸၢဝ်းၶိူဝ်းၼႂ်းမိူင်းၼၼ်ႉ သႂ်ႇၼႂ်းၵၢၼ်ဢုပ်ႉပိူင်ႇၽွင်းငမ်း ဝဵင်းၵူတ်ႉၶၢႆသေလႄႈ ၼႄႁၢင်ႈဝႃႈ ၶႄႇႁၢၼ်ႇပဵၼ်ၸၢဝ်းၶိူဝ်းၼႂ်းပိုၼ်ႉတီႈ လႆႈႁူႉၸွမ်းၼင်ႇၼႆၼႆႉၶႃႈ။ တီႈၼႂ်းၶေႃႈပိုၼ်ၽၢဝ်ႇ ၽွင်းပၢင်လိူၵ်ႈ ၽူႈၸတ်းၵၢၼ် ပွၵ်ႉယွမ်ႇ ဢၼ်ၸတ်းႁဵတ်းဝႆႉသေ ပၢင်တိုၵ်းသိမ်းဢဝ်ဝဵင်းၵူတ်ႉၶၢႆၼၼ်ႉ ၸုမ်းတပ်ႉသိုၵ်းၵူဝ်းၵၢင်ႉ MND ၵေႃႈလၢတ်ႈဝႃႈ ၶႄႇႁၢၼ်ႇၼႆႉ ပဵၼ်ၸၢဝ်းၶိူဝ်းၼႂ်းပိုၼ်ႉတီႈ ဢၼ်မီးၸၼ်ႉထၢၼ်ႈ ၽဵင်ႇပဵင်းၵၼ်တင်းၸၢဝ်းၶိူဝ်းတႆး ပလွင်ႈ ၶၢင် ၶဝ်ၸိူဝ်းၼႆႉယူႇ ဝႃႈၼႆၶႃႈ။ တီႈၼႂ်းလိၵ်ႈပိုၼ်ၽၢဝ်ႇ MND ၼၼ်ႉ လၢတ်ႈဝႆႉဝႃႈ ဝဵင်းၵူတ်ႉၶၢႆၼႆႉ ပဵၼ်တီႈဢၼ်မီးၸၢဝ်းၶိူဝ်းလၢႆလၢႆၶိူဝ်းၼႆၶႃႈ။ မိူၼ်ၼင်ႇ ၸၢဝ်းၶိူဝ်းၶႄႇႁၢၼ်ႇ၊ ၸၢဝ်းၶိူဝ်းတဢၢင်း၊ ၸၢဝ်းၶိူဝ်းၶၢင်၊ ၸၢဝ်းၶိူဝ်းတႆး ၸိူဝ်းၼႆႉ ယူႇသဝ်းႁူမ်ႈၵၼ်မႃး ပၢၼ်သိုပ်ႇပၢၼ် ဝႃႈၼႆၶႃႈ။ ၼႂ်းဝဵင်းၵူတ်ႉၶၢႆၼႆႉ မီးဝႆႉပႅတ်ႇပွၵ်ႉၼႆၶႃႈၼေႃႈ၊ ပႅတ်ႇပွၵ်ႉ၊ ပွၵ်ႉ 3 လႄႈတင်း ပွၵ်ႉ 4 ပဵၼ်ၸၢဝ်းၶိူဝ်းၶႄႇ ယူႇသဝ်းၵမ်ႈပႃႈၼမ်သေလႄႈ ဢၼ်ၵိုတ်းဝႆႉၸိူဝ်းၼၼ်ႉသမ်ႉ ပဵၼ်ၸၢဝ်းၶိူဝ်းတဢၢင်း၊ ၸၢဝ်းၶိူဝ်းၶၢင် လႄႈ ၸၢဝ်းၶိူဝ်းတႆး ၸႃႉၵႂႃႇ၊ မီးၵူၼ်းလၢႆၸၢဝ်းၶိူဝ်း ယူႇသဝ်းႁူမ်ႈၵၼ်ဝႆႉ ဝႃႈၼႆၶႃႈ။ တီႈပၢင်လိူၵ်ႈတင်ႈၽူႈၵွၼ်းပွၵ်ႉ MND ၼၼ်ႉ ၸၢဝ်းၶိူဝ်းၶႄႇႁၢၼ်ႇ ပၼ်သဵင်ၼမ်သေပိူၼ်ႈသေလႄႈ ၼႂ်းၽူႈၵွၼ်းပွၵ်ႉ ဢၼ်လႆႈႁပ်ႉပုၼ်ႈၽွၼ်းမႂ်ႇၼၼ်ႉ ဢမ်ႇယွမ်း 10 ၵေႃႉ ပဵၼ်ၸၢဝ်းၶႄႇတင်းမူတ်းၼႆ ၵူၼ်းမိူင်းဝဵင်းၵူတ်ႉၶၢႆၵေႃႉၼိုင်ႈ လၢတ်ႈၼႄၼင်ႇၼႆ။ ၵူၼ်းမိူင်းၵူတ်ႉၶၢႆၵေႃႉၼိုင်ႈ လၢတ်ႈၼႄဝႃႈ ၽူႈၵွၼ်းပွၵ်ႉ 3၊ 4၊ 5၊ 6၊ 7၊ 8 ၸိူဝ်းၼႆႉ ပဵၼ်ၶႄႇၶိုၼ်ႈပဵၼ်တင်းမူတ်းၶႃႈ။ လိူဝ်သေသွင်ၵေႃႉ ဢၼ်ယၢမ်ႈပဵၼ် ၶဝ်ႈပႃးၼႂ်းၸုမ်းၽၢႆႇဢုပ်ႉပိူင်ႇၽွင်းငမ်း မိူဝ်ႈပၢၼ် TNLA ၼၼ်ႉၵူၺ်း။ ပေႃးယဝ်ႉၵေႃႈ ပႃးၸၢဝ်းၶိူဝ်းၶၢင် ဢိတ်းဢွတ်းၶဝ်။ ၵူၼ်းၸိူဝ်းယူႇသဝ်းၼႂ်းၸႄႈဝဵင်းၵူတ်ႉၶၢႆ ၵမ်ႈပႃႈၼမ်တႄႉၵေႃႈ ပဵၼ်တႆး တဢၢင်း ၶၢင် ၸိူဝ်းၼႆႉၶႃႈ။ ၼႂ်းၽူႈႁပ်ႉၵၢၼ်ဢုပ်ႉပိူင်ႇၽွင်းငမ်း ဢၼ်လိူၵ်ႈယူႇယၢမ်းလဵဝ်ၼႆႉ တဢၢင်းၵေႃႈလီ တႆးၵေႃႈယဝ်ႉ ဢမ်ႇလႆႈၶဝ်ႈပႃးပၢင်လိူၵ်ႈတင်ႈၸွမ်းသင်သေၵေႃႉ ဝႃႈၼႆၶႃႈ။ ၽူႈလူင်ႉလႅၼ်ႇၽၢႆႇမၢႆမီႈ မိူင်းတႆးပွတ်းႁွင်ႇၵေႃႉၼိုင်ႈ သပ်းလႅင်းၼႄဝႃႈ ၼႂ်းၸၢဝ်းၶိူဝ်းဢၼ်လူင်ပွင်ၸိုင်ႈမၢၼ်ႈ မၵ်းမၼ်ႈပဵၼ်တၢင်းၵၢၼ် ပၢၼ်သိုပ်ႇပၢၼ်ၼၼ်ႉ ၶႄႇႁၢၼ်ႇၼႆႉ ဢမ်ႇလႆႈမၵ်းမၼ်ႈဢဝ်ၶဝ်ႈပႃး ပဵၼ်ၸၢဝ်းၶိူဝ်းၼႂ်းမိူင်းႁူမ်ႈတုမ် ဝႃႈၼႆၶႃႈ။ ၽူႈလူင်ႉလႅၼ်ႇပၢႆးမၢႆမီႈၵေႃႉၼိုင်ႈ လၢတ်ႈၼႄဝႃႈ ၶႄႇႁၢၼ်ႇၼႆႉ ပဵၼ်ၸိုဝ်ႈၸၢဝ်းၶိူဝ်း ဢၼ်ၵူၼ်းၸၢဝ်းၶႄႇၶဝ် ႁွင်ႉတူဝ်ၵဝ်ႇၶဝ်ၶိုၼ်းၵူၺ်း။ ၶႄႇႁၢၼ်ႇၼႆႉ ဢမ်ႇၸႂ်ႈၸၢဝ်းၶိူဝ်းၼႂ်းမိူင်းႁူမ်ႈတုမ်မၢၼ်ႈ။ ၶႄႇႁၢၼ်ႇၵမ်ႈၽွင်ႈ လႆႈႁပ်ႉၶွင်ႈပၼ်သုၼ်ႇပဵၼ်ၵူၼ်းမိူင်း မိူင်းတႆးၼႆသေတႃႉ ဢမ်ႇလႆႈၼပ်ႉသွၼ်ႇဝႃႈ ပဵၼ်ၸၢဝ်းၶိူဝ်းၼႂ်းမိူင်းတႆး။ သုၼ်ႇပဵၼ်ၵူၼ်းမိူင်းလႄႈ ၸၢဝ်းၶိူဝ်းၼၼ်ႉ မၼ်းဢမ်ႇမိူၼ်ၵၼ်။ ၶႄႇႁၢၼ်ႇၼႆႉ ဢမ်ႇပႃးၼႂ်းၸၢဝ်းၶိူဝ်း 135 ၸၢဝ်းၶိူဝ်း ဢၼ်လူင်ပွင်ၸိုင်ႈႁပ်ႉၶွင်ႈဝႆႉၼၼ်ႉ ဝႃႈၼႆၶႃႈ။ ပဵၼ်ဝဵင်းၵူတ်ႉၶၢႆၼႆႉၼႆၶႃႈၼေႃႈ လႆႈထုၵ်ႇတပ်ႉသိုၵ်းၵူဝ်းၵၢင်ႉ MND ဢဝ်ႁႅင်းသိုၵ်းၼပ်ႉႁဵင်သေလႄႈ ၶဝ်ႈလေႃႇတိုၵ်းသိမ်းဢဝ် တီႈၸုမ်းမူၺ်းလီၶဝ် ဢၼ်ပဵၼ်တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း TNLA မိူဝ်ႈၼႂ်းဝၼ်းထီႉ 14 လိူၼ်ထူၼ်ႈ 3 ပူၼ်ႉမႃးၼႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ တၢင်းၽၢႆႇသိုၵ်းၵူဝ်းၵၢင်ႉၶဝ်ၼႆၶႃႈ ဢဝ်ၵူၼ်းၶိူဝ်းၶႄႇၶဝ် ၶိုၼ်ႈႁဵတ်းၶုၼ်ၼႆၶႃႈ။ တင်းတီႈ ၸၢဝ်းၶိူဝ်းၶႄႇၸိူဝ်းၼႆႉ ဢမ်ႇၸႂ်ႈၸၢဝ်းၶိူဝ်းၼႂ်းမိူင်းတႆးၼႆၶႃႈၼေႃႈ ဢၼ်လူင်ပွင်ၸိုင်ႈၶဝ်ႁပ်ႉၶွင်ႈဝႆႉၼႆၶႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ သိုၵ်းမၢၼ်ႈပိုၼ်ၽၢဝ်ႇဝႃႈ တီႉၺွပ်းလႆႈယႃႈမဝ်းၵမ် ၵႃႈၶၼ်ၵိုင်ႇငိုၼ်း 11 ပီႇလီႇယၼ်ႇပၢႆ လုၵ်ႉဢဝ်တီႈၸႄႈဝဵင်းၵေးသီး သူင်ႇၵႂႃႇၸူးမိူင်းလၢၵ်ႈၶၢႆႇ ဝႃႈၼႆၶႃႈ။ ၶွင်ႇသီႇသိုၵ်းမၢၼ်ႈ လႆႈပိုၼ်ၽၢဝ်ႇဝႆႉ ၼႂ်းဝၼ်းထီႉ 5 လိူၼ်ဢေႇပရိူဝ်ႇၼၼ်ႉဝႃႈ ယိုတ်းသိမ်းလႆႈယႃႈမဝ်းၵမ် ဢၼ်လုၵ်ႉၼႂ်းပိုၼ်ႉတီႈ ၸႄႈဝဵင်းၵေးသီး ၸိုင်ႈတႆးပွတ်းႁွင်ႇၼၼ်ႉ တေႃႉသူင်ႇၸူးတပ်ႉသိုၵ်းရၶႅင်ႇ AA ၵႃႈၶၼ်ၵိုင်ႇငိုၼ်း 11.7 ပီႇလီႇယၼ်ႇပျႃး ဝႃႈၼႆၶႃႈ။ မိူဝ်ႈၼႂ်းဝၼ်းထီႉ 4 လိူၼ်ဢေႇပရိူဝ်ႇၼၼ်ႉ သိုၵ်းမၢၼ်ႈယိုတ်းသိမ်းလႆႈယႃႈမႃႉ 7,800,000 မဵတ်ႉၼႆႉၼေႃႈ ဢၼ်တၢင်ႇဝႆႉၼႂ်းၵႃးသွင်လမ်း တႃႇ 39 ထူင် တီႈႁိမ်းၵိၵ်ႉလၢၼ်ႇၵူတ်ႇထတ်း ယွတ်ႈတေႃႇလႄႈတင်း ဝၢၼ်ႈၸၢႆးၵွင်း ၸႄႈဝဵင်းၼတ်ႉမွၵ်ႇ တိူင်းမၢၵ်ႇၵူၺ်းၼၼ်ႉ ဝႃႈၼႆၶႃႈ။ တီႈၼႂ်းၶေႃႈပိုၼ်ၽၢဝ်ႇၼၼ်ႉ လၢတ်ႈပႃးဝႆႉဝႃႈ ၸွမ်းၼင်ႇၽူႈၵဵဝ်ႇၶွင်ႈသၢမ်ၵေႃႉ ဢၼ်ထုၵ်ႇတီႉၺွပ်းၼၼ်ႉ လၢတ်ႈၼႄဝႃႈ ယႃႈမဝ်းၵမ်ၼႆႉ လုၵ်ႉတၢင်းပွတ်းတႆး ၸႄႈဝဵင်းၵေးသီးသေလႄႈ တေႃႉသူင်ႇၸူးဝဵင်းပတၢၼ်းသေ လတ်းၽၢၼ်ႇၸွမ်းသဵၼ်ႈတၢင်းၵႃး ယႃႇမေတိၼ်း ပျႃးပွႆႉ ၼတ်ႉမွၼ်ႇ မၢၵ်ႇၵူၺ်း ၸိူဝ်းၼႆႉ ဝႃႈၼႆၶႃႈ။ ၼွၵ်ႈလိူဝ်သေၼၼ်ႉၵေႃႈ ၸုမ်းၶွင်ႇသီႇသိုၵ်းမၢၼ်ႈၶဝ် ယင်းပၢႆႇမၢပ်ႇၼႄဝႃႈ ယႃႈမဝ်းၵမ်ၼႆႉ လတ်းၽၢၼ်ႇၼႂ်းၸႄႈဝဵင်းပတၢၼ်းသေလႄႈ တေတေႃႉသူင်ႇၵႂႃႇပၼ်တီႈၽူႈဢွၼ်ႁူဝ် AA ဢၼ်မီးတီႈၼႂ်းၸႄႈဝဵင်းဢၢၼ်းၼႆႉၼေႃႈ မိူင်းရၶႅင်ႇ ဝႃႈၼႆၶႃႈ။ ၶွင်ႇသီႇသိုၵ်းမၢၼ်ႈၶဝ်ၼႆႉ ပိုၼ်ၽၢဝ်ႇဝႃႈ ၵႆႉၵႆႉမီးလွင်ႈတီႉၺွပ်းလႆႈယႃႈမဝ်းၵမ် AA ၼႆသေလႄႈ တၢင်းၽၢႆႇၽူႈတၢင်တူဝ် ၽၢႆႇသိုၵ်းရၶႅင်ႇ AA ၶဝ် ၶၢႆႇသုၶ လၢတ်ႈၵႂႃႇတၢင်းသိုဝ်ႇၶၢဝ်ႇဝႃႈ ပၢၵ်ႇထဵင်ပႅတ်ႈဝႃႈ ၶွင်ႇသီႇသိုၵ်းမၢၼ်ႈၼႆႉ မီးၽႅၼ်ၵၢၼ်ႁဵတ်းသၢင်ႈ တႃႇတေယႃႉၸိုဝ်ႈသဵင် ၵုင်ႇသိၵ်ႉၶႃႇ တၢင်းၵၢၼ်မိူင်း တပ်ႉသိုၵ်းရၶႅင်ႇ AA ၶဝ်ၵူၺ်း ဝႃႈၼႆၶႃႈ။ ဢၼ်ၼႆႉၵေႃႈ ပဵၼ်ၽၢႆႇတၢင်းသိုၵ်းမၢၼ်ႈၶဝ် တီႉၺွပ်းလႆႈယႃႈမဝ်းၵမ်ၼႆႉၼေႃႈ။ သိုၵ်းမၢၼ်ႈၼႆႉ ၼႄဝႃႈ လုၵ်ႉတၢင်းၸႄႈဝဵင်းၵေးသီးသေ တေဢၢၼ်းတေႃႉသူင်ႇၸူးမိူင်းရၶႅင်ႇ ဝႃႈၼႆၶႃႈ။ ဢၼ်ၼႆႉၵေႃႈ တေပဵၼ်ၽၢႆႇတၢင်းသိုၵ်းမၢၼ်ႈၶဝ်ၼႆၶႃႈၼေႃႈ။ ၶိုင်ၶႂ်ႈယႃႉၸိုဝ်ႈသဵင် တပ်ႉသိုၵ်းၸၢဝ်းၶိူဝ်းၶဝ်ၵေႃႈ ပဵၼ်လႆႈယူႇၼႆၶႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းပႃးလွင်ႈ ၼၢင်းယိင်းမၢၼ်ႈၵေႃႉၼိုင်ႈ ၸႂ်သုၵ်ႉသၵ်ႉသေလႄႈ ငႅၼ်းၶေႃးလုၵ်ႈယိင်းၸဝ်ႈၵဝ်ႇတၢႆၶိုၼ်းၼႆၶႃႈ။ လွင်ႈၼႆႉပဵၼ်ၵႂႃႇ ၼႂ်းဝၼ်းထီႉ 1 လိူၼ်ထူၼ်ႈ 4 2026 ပူၼ်ႉမႃးၼႆႉၼႆၶႃႈၼေႃႈ။ မႄႈထဝ်ႈၵေႃႉၼိုင်ႈ မႃးတိူင်ႇလၢတ်ႈဝႆႉတီႈႁူင်းပလိၵ်ႈႁၢၼ် မိၼ်းပူႇရီႇ ၵုင်းထဵပ်ႈဝႃႈ လၢၼ်ယိင်းဢွၼ်ႇ ဢႃႇယု 7 ၶူပ်ႇၼႆၶႃႈ မီးႁွႆးၸဵပ်းႁွႆးမၢၼ်ႈသေလႄႈ လူႉတၢႆယူႇဝႆႉၼႂ်းႁွင်ႈႁိူၼ်း မႄႈၶဝ်သမ်ႉႁၢႆလၢႆဝႆႉၼႆလႄႈ ၸဝ်ႈၼႃႈတီႈၶဝ် ၸင်ႇမိူဝ်းၵူတ်ႇထတ်းတူၺ်းၼႆၶႃႈ။ လႆႈႁၼ်ဢွၼ်ႇယိင်းလူႉတၢႆဝႆႉ ၸွမ်းတူဝ်ၶိင်းမီးႁွႆးမၢၼ်ႈ တီႈၶေႃးၵေႃႈမီးႁွႆးၸိူၵ်ႈမတ်ႉဝႆႉ။ ႁိမ်းၼၼ်ႉၵေႃႈ လႆႈႁၼ်ၸိူၵ်ႈသဵၼ်ႈၼိုင်ႈ မတ်ႉဝႆႉၸွမ်းထူင် ဢၼ်သႂ်ႇဝႆႉတဝ်ႈၼမ်ႉ။ ၶၢတ်ႈလၢမ်းဝႃႈ ၵူၼ်းႁၢႆႉ ဢဝ်ၸိူၵ်ႈၼၼ်ႉႁုတ်ႉၶေႃးလုၵ်ႈဢွၼ်ႇ ၼင်ႇႁိုဝ်ၸိူၵ်ႈတေမီးႁႅင်း ၸင်ႇလႆႈမတ်ႉၼွင်ႇၸွမ်းထူင်ၼမ်ႉ။ ၵဵဝ်ႇၵပ်းလွင်ႈၼႆႉသေလႄႈ တၢင်းၽၢႆႇၸဝ်ႈၼႃႈတီႈၶဝ် ထၢင်ႇထိူမ်ၵေႃႉပဵၼ်မႄႈဢွၼ်ႇတၢင်းသုတ်းလႄႈ ၸင်ႇၸွပ်ႇလၢမ်းလမ်းၸွမ်းၼႆၶႃႈ။ ထိုင်မႃးၼႂ်းဝၼ်းထီႉ 2 လိူၼ်ထူၼ်ႈ 4 2026 ပူၼ်ႉမႃးၼႆႉ ၸင်ႇၵႂႃႇတီႉၺွပ်းလႆႈ တီႈႁူင်းႁႅမ်းလင်ၼိုင်ႈ ဢၼ်မီးၼိူဝ်ၵုၼ်ၵေႃႇလၢၼ်ႉၼႆၼေႃႈ ၸႄႈဝဵင်းပၢင်လမုၼ်း ၸႄႈတွၼ်ႈၶျူၼ်းပူႇရီႇၼႆၶႃႈဢေႃႈ။ ၸိုဝ်ႈမၼ်းၼၢင်းႁွင်ႉဝႃႈ မဵဝ်ႉပႃႉပႃႉထုၼ်း ဢႃႇယု 34 ပီၼႆၶႃႈ။ မၼ်းၼၢင်းၵေႃႈယွမ်းႁပ်ႉဝႃႈ ပဵၼ်ၵေႃႉဢဝ်လုၵ်ႈဢွၼ်ႇတၢႆၼႆၶႃႈဢေႃႈ။ မိူဝ်ႈၵွၼ်ႇၼၼ်ႉၼႆႉ မၼ်းၼၢင်းမီးလွင်ႈသုၵ်ႉသၵ်ႉၸႂ် လၢႆလၢႆလွင်ႈလၢႆလၢႆတၢင်း ႁဵတ်းသင်ၵေႃႈဢမ်ႇသၢင်ႇတေႃႇ ဢမ်ႇၶႂ်ႈသိုပ်ႇယူႇၼႂ်းမိူင်းၵူၼ်းၼႆယဝ်ႉလႄႈ ၸင်ႇဢၢင်ႈၶႃႈတူဝ်တၢႆ။ ၵူၺ်းၵႃႈ သမ်ႉဢမ်ႇၶႂ်ႈဝႆႉပႅတ်ႈလုၵ်ႈလႄႈ ၸင်ႇၶိုင်ပွင် ႁႂ်ႈတၢႆၵႂႃႇ တင်းမႄႈတင်းလုၵ်ႈၽွမ်ႉၵၼ်ဝႆႉသေ ဢဝ်လုၵ်ႈတၢႆယဝ်ႉ ထိုင်ၵမ်းတူဝ်ၵဝ်ႇမႃး ဢမ်ႇပေႉၸႂ်လႆႈလႄႈ ဢမ်ႇဢွင်ႇမၢၼ် ၸင်ႇလႆႈလႅၼ်ႈပၢႆႈပႅတ်ႈဝႃႈၼႆၶႃႈ။ မၼ်းၼၢင်းၼၼ်ႉ မိူဝ်ႈၵွၼ်ႇၼၼ်ႉၼႆႉ ၵႂႃႇႁဵတ်းၵၢၼ်တီႈမိူင်းပရူႇၼႆးၼႆၶႃႈ။ လုၵ်ႈယိင်းသမ်ႉ ယူႇၸွမ်းမႄႈထဝ်ႈတီႈမိူင်းထႆး။ ပွၵ်ႈမႃးမိူင်းထႆး တိုၵ်ႉလႆႈဢဝ်လၢႆဝၼ်းၵူၺ်း လုၵ်ႈဢွၼ်ႇၵေႃႈပဵၼ်ၶၢဝ်းဢိုတ်းႁဵၼ်းလႄႈ ယူႇၸွမ်းမႄႈ သမ်ႉၺႃးမႄႈၶႃႈတၢႆပႅတ်ႈၼႆၶႃႈ။ ၸဝ်ႈၼႃႈတီႈၶဝ်ၵေႃႈ တီႉၺွပ်းမၼ်းမႃး ၶင်ဝႆႉတီႈႁူင်းပလိၵ်ႈႁၢၼ် မိၼ်းပူႇရီႇသေလႄႈ တဵဝ်းတၢင်းၽိတ်းၵႂႃႇ ဝႃႈလူၺ်ႈလွင်ႈဢမူႉ တင်ႈၸႂ်ၶႃႈႁႅမ်ၵူၼ်းတၢႆၼႆၶႃႈ။ ဢၼ်ၼႆႉၵေႃႈပဵၼ်ၶၢဝ်ႇငၢဝ်းၼႆၶႃႈၼေႃႈ။ ဢၼ်ၼႆႉၵေႃႈပဵၼ်ၵႂႃႇၸဵမ်မိူဝ်ႈၼႂ်းဝၼ်းထီႉ 1 လိူၼ်ထူၼ်ႈ 4 2026 ပူၼ်ႉမႃးၼႆႉၼႆၶႃႈ။ ဢၼ်ၼႆႉၵေႃႈၶိုၼ်းသိုပ်ႇဢဝ်မႃးတၢင်ႇထိုင်ၼႄပၼ်ပီႈၼွင်ႉၶဝ် ႁႂ်ႈပေႃးလႆႈငိၼ်းထွမ်ႇၵၼ်ၵႂႃႇၼႆၶႃႈဢေႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၼပ်ႉယမ်ၵုင်ႇမုၼ်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်းၶဝ်တင်းသဵင်ႈယူႇၶႃႈ။ ယိၼ်းၸူမ်းၼပ်ႉယမ်ယႂ်ႇၼမ်သေၶႃႈ။ သၢႆၵေႃႈလႆႈ မႂ်ႇသုင်ၶႃႈ။ တေၵူတ်ႉၶၢႆတေႃႇပေႃးထိုင် 105 လၵ်း တၢင်းသၢႆမူႇၸေႊ ၸိူဝ်းၼႆႉၼႆႉ ႁႂ်ႈ MNDAA ၵူဝ်းၵၢင်ႉ ၵေႃႉၵုမ်းၵမ်ၼႆႉ လႆႈဝႃႈ တင်းၵူဝ်းၵၢင်ႉလႄႈ တင်းသိုၵ်းမၢၼ်ႈၼၼ်ႉၶႃႈၼေႃႈ။ ပေႃးဝႃႈပၼ်ၵူဝ်းၵၢင်ႉၵုမ်းၵမ်ၼႆ မၢၼ်ႈၵေႃႈတေဢမ်ႇပေႃးၸႂ်တီႈၼႆႈ။ ၵေႃႈၼႆ ႁႂ်ႈသိုၵ်းမၢၼ်ႈလႄႈ သိုၵ်းၵူဝ်းၵၢင်ႉၼႆႉ ၵေႃႉၵုမ်းၵမ်သဵၼ်ႈတၢင်းၵၢၼ်ၵႃႉၶၢႆၼႆႉ။ ယွၼ်ႉၼၼ်လႄႈ လွင်ႈပၼ်ႁႃပၢင်တိုၵ်း ၼႂ်းဝူင်ႈၶွင် ၼႂ်းဝူင်ႈသွင်ၸၢဝ်းၶိူဝ်းၼႆႉ လႆႈၵိူတ်ႇၶိုၼ်ႈ။ မိူၼ်ၸိူင်ႉၼင်ႇ ၵူဝ်းၵၢင်ႉၼႆႉ မၼ်းပဵၼ်ၶႄႇႁၢၼ်ႉၼၼ်ႉၶႃႈၼေႃႈ၊ ၶႄႇႁၢၼ်ႉ ဝၢၼ်ႈထႆးၶဝ်ဝႃႈ ၸိၼ်းႁေႃႉၼေႃႈ။ တီႈၼၼ်ႈၼႆႉ ၶႄႇႁၢၼ်ႉၼႆႉ မိူဝ်ႈတၢင်းၶဝ်ၵေႃႈ ယူႇၵၼ်ၼႂ်းမိူင်းၶႄႇလူင်ၶႃႈၼႃႇ။ ယဝ်ႉၵေႃႈ တင်းၶႄႇလူင်လႄႈ တင်းၶႄႇႁၢၼ်ႉၼႆႉ ၶဝ်တိုၵ်းၵၼ်မႃးၵေႃႈမီး။ ၵမ်းၼႆႉ ၶႄႇၼႆႉ မၼ်းၵိုတ်းဢၼ်လဵဝ်ၵေႃႈယဝ်ႉ ဢမ်ႇတႅၵ်ႇ ဢမ်ႇၸႅၵ်ႇ ဢမ်ႇထႅၵ်ႇၽႄၵၼ်ယဝ်ႉၼႆ ၶဝ်ၵေႃႈၶႂ်ႈၶိုၼ်းႁူမ်ႈဢဵၼ်ႁူမ်ႈႁႅင်းၶဝ်ထႅင်ႈ။ ယွၼ်ႉၼၼ်လႄႈ မိူင်းၶႄႇၼႆႉ ၸင်ႇၵွႆႈပွႆႇၵူဝ်းၵၢင်ႉၼႆႉ မီးဢႃႇၼႃႇၶိုပ်ႈၵၢၼ်းဢဝ်လႅၼ်လိၼ်မိူင်းတႆးႁဝ်းၶႃႈ လၢႆၸႄႈဝဵင်း။ ၵမ်းၼႆႉ တႃႇၵူဝ်းၵၢင်ႉတေလႆႈမႃးၼၼ်ႉၼႆႉ ပေႃးတေဢိင်ဢဝ်လွင်ႈဢဵၼ်ႁႅင်းၸဝ်ႈၵဝ်ႇသေ ၶႂၢင်ႉၼႃႈလိၼ်ၵေႃႈ တေၵေႃႈတေဢမ်ႇလႆႈ။ ၵေႃႈလႆႈမႃးႁူမ်ႈၵၼ်တင်း ရၶႅင်ႇ ႁူမ်ႈၵၼ်တင်း TNLA ႁူမ်ႈၵၼ်တင်း PDF ပဵၼ်ၵႂႃႇသီႇၸုမ်းၶႃႈၼေႃႈ။ ဢၼ်ၼႆႉၵေႃႈ ႁဵတ်းႁႂ်ႈၵူဝ်းၵၢင်ႉၵေႃႈ လႆႈဢဝ်ၶၢဝ်းယၢမ်းလီသေလႄႈ တိုၵ်းသိုၵ်းမၢၼ်ႈ ဢွၵ်ႇမိူင်းတႆးပွတ်းႁွင်ႇ လၢႆၸႄႈဝဵင်း။ ၵမ်းၼႆႉ TNLA ၵေႃႈ ၶၢဝ်းယၢမ်းလီသေလႄႈ တိုၵ်းသိုၵ်းမၢၼ်ႈ ဢွၵ်ႇမိူင်းတႆးပွတ်းႁွင်ႇၼေႃႈ။ ဢၼ်ၼၼ်ႉ TNLA ၶဝ်လႄႈတင်းၵူဝ်းၵၢင်ႉ တင်းရၶႅင်ႇ ဢၼ်ဢမ်ႇလႆႈသင်သေဢိတ်းတႄႉၵေႃႈ တေပဵၼ် PDF ၶႃႈၼေႃႈ။ PDF ၼၼ်ႉတႄႉ ပၢင်တိုၵ်းမိူင်းတႆးပွတ်းႁွင်ႇၼၼ်ႉ လႆႈဝႃႈ PDF ၼႆႉ တၢႆၼမ် တၢႆၼမ်တႄႉတႄႉဝႃႈဝႃႈယူႇ။ ၵူၺ်းၵႃႈ ဢၼ်တီႈၶဝ်လႆႈတီႈၽွင်းငမ်းတႄႉတႄႉၼၼ်ႉ ဢမ်ႇမီး။ ပေႃးဝႃႈၵေႃႈ တၢႆတႅၼ်းတၢင်ၵူဝ်းၵၢင်ႉလႄႈ TNLA ၵေႃႈဝႃႈလႆႈၶႃႈၼေႃႈ၊ မိူၼ်ၸိူင်ႉၼင်ႇ PDF ၶဝ်ၶႃႈၼေႃႈ။ ၵမ်းၼႆႉ သဵၼ်ႈတၢင်းၵႃႉၶၢႆ ဢၼ်ဝႃႈၼႆႉ မၼ်းပဵၼ်တႃႇဢဝ်ၶူဝ်းၶွင် သုၼ်ႇယႂ်ႇၼႆႉ တႃႇတေဢဝ်ၶူဝ်းၶွင်တႂ်ႈလိၼ် ဢမ်ႇဝႃႈ ထၢၼ်ႇႁိၼ်ၼႆႉ လႄႈဢိူတ်ႉၼႆႉ ဢမ်ႇဝႃႈတေပဵၼ်ၶမ်းၼႆႉ လၢႆၸိူဝ်ႉလၢႆလွင်ႈၶႃႈၼေႃႈ။ ဢၼ်တႃႇတေဢဝ်ဢွၵ်ႇၼႂ်းမိူင်းတႆးႁဝ်းၶႃႈသေလႄႈ တေႃႉထွၵ်ႇသူင်ႇဢွၵ်ႇတၢင်းမိူင်းၶႄႇၼၼ်ႉၼႆႉ သိုၵ်းၵူဝ်းၵၢင်ႉၵေႃႈ လႆႈမႃးၵုမ်းၵမ်ၼႃႈလိၼ်ၼႃႈတီႈတီႈၼႆႈ။ ၵမ်းၼႆႉ ၽၢႆႇတၢင်း TNLA ၶဝ်ၵေႃႈႁူႉဝႃႈ ၵူဝ်းၵၢင်ႉၼႆႉ လႆႈတၢင်းၸွႆႈထႅမ်တီႈမိူင်းၶႄႇဢႃႈ။ ၼင်ႇႁိုဝ် TNLA ပေႃးတေယူႇလႆႈလႄႈ ဢမ်ႇၵိူတ်ႇပဵၼ်ပၢင်တိုၵ်းယႂ်ႇ TNLA ၵေႃႈလႆႈဝႃႈ ယွမ်းတေႃႇၵူဝ်းၵၢင်ႉတႄႉတႄႉဝႃႈၶႃႈၼေႃႈ။ ပွၵ်ႈၵမ်းၼႆႉၶႃႈၼေႃႈ ၵမ်းၼႆႉ ၵူဝ်းၵၢင်ႉၼႆႉ မီးၽႅၼ်ၵၢၼ်ယၢၼ်သိုၵ်း တၢင်းၼိုင်ႈၼႆႉ ၶဝ်ႈတၢင်းၼမ်ႉၶမ်း ထႅင်ႈတၢင်းၼိုင်ႈၼႆႉ မႃးၵူတ်ႉၶၢႆ။ ဢၼ်ၵူတ်ႉၶၢႆၼၼ်ႉၵေႃႈ ၶဝ်ဝႅတ်ႉဝႆႉတၢင်းၼွၵ်ႈဝဵင်းမူတ်းၶႃႈၼေႃႈ။ တီႈၼၼ်ႈၼႆႉ ယူႇၼႂ်းဢူင်ႈၵမ်မိုဝ်းၶွင်ၵူဝ်းၵၢင်ႉ ပႅတ်ႈတီႈဝဵင်းၵူတ်ႉၶၢႆ။ ပေႃးဝႃႈပိုတ်ႇပၢင်တိုၵ်းဢဝ်ၼႆ ၵူဝ်းၵၢင်ႉၶဝ်တိုၵ်းဢဝ်ဝၼ်းသွင်ဝၼ်းၼႆၵေႃႈ တီႈၼၼ်ႈၼႆႉ ယွမ်းထွႆပႅတ်ႈၶႃႈၼေႃႈ။ ဝဵင်းၵူတ်ႉၶၢႆၼၼ်ႉ ယွမ်းထွႆ။ မိူဝ်ႈတၢင်းဝဵင်းမူႇၸေႊၼၼ်ႉတႄႉ ဢမ်ႇလႆႈၵိူတ်ႇပဵၼ်ပၢင်တိုၵ်းသိုၵ်း ၵူဝ်းၵၢင်ႉၶဝ် ႁႅင်းသိုၵ်းဝႅတ်ႉႁႂ်ႈၵေႃႈ ၺွပ်းဢဝ် ၺွပ်းတူဝ်လိပ်း TNLA သေလႄႈ မႃးထွၵ်ႇပႅတ်ႈ။ ၵမ်းၼႆႉ ပေႃးဝႃႈၺွပ်းဢဝ် TNLA ဢၼ်ယူႇတီႈသႅၼ်ဝီ ထွၵ်ႇပႅတ်ႈလႆႈယဝ်ႉၼႆ သိုၵ်းၵူဝ်းၵၢင်ႉၵေႃႈ လၢမ်းမႃးထႅင်ႈၵူတ်ႉၶၢႆ ယွၼ်ႉပိူဝ်ႈသႅၼ်ဝီလႄႈၵူတ်ႉၶၢႆၼႆႉ မၼ်းၸပ်းတိတ်းၵၼ်ၶႃႈၼေႃႈ။ ၵမ်းၼႆႉ ပေႃးၼၼ်ၼႃႇၼႆ TNLA ၵေႃႈ သႅၼ်ဝီၼႆႉ ယွမ်းထွႆပၼ်ၵူဝ်းၵၢင်ႉ ၵူၺ်းၵႃႈၵူတ်ႉၶၢႆၼႆႉ TNLA တေၵေႃႈဢဝ်ၼႆ ၵူၺ်းၵႃႈၵူဝ်းၵၢင်ႉ လႄႈမိူင်းၶႄႇၼၼ်ႉ ဢမ်ႇယွမ်း။ ၸိုင်မႃးၵေႃႈယဝ်ႉ TNLA ၼၼ်ႉ မၼ်းပဵၼ်တူဝ်တႅၼ်းၶွင်တႃဝၼ်းတူၵ်း ႁဵတ်းၵေႃႉ PDF။ ယွၼ်ႉၼၼ်လႄႈ မိူင်းၶႄႇၵေႃႈႁၼ်ဝႃႈ ပေႃး TNLA ၵေႃႈယူႇၼႂ်း ဢမ်ႇဝၼ်းၼိုင်ႈၵေႃႈဝၼ်းၼိုင်ႈ တိုၼ်းတေမီး PDF ၵိူတ်ႇၶိုၼ်ႈမႃး။ ယွၼ်ႉၼၼ်လႄႈ ဢဝ်ဢၼ်ပဵၼ်ၶွမ်ႇမိဝ်ႇၼိတ်ႉ ၵူဝ်းၵၢင်ႉၼႆႉၵေႃႈယူႇတႅၼ်းၼႆ။ ၵေႃႈလႆႈဝႃႈ ၵူဝ်းၵၢင်ႉၶဝ်ႈမႃးယူႇတႅၼ်းတီႈဝဵင်းၵူတ်ႉၶၢႆၼႆႉ ၵူဝ်းၵၢင်ႉဢမ်ႇၸႂ်ႈဝႃႈလႆႈဢဝ်လၢႆလၢႆၶႃႈ၊ ၵူဝ်းၵၢင်ႉၵေႃႈလႆႈတိုၵ်းဢဝ်ၶႃႈၼေႃႈ၊ လႆႈတိုၵ်းႁႂ်ႈသိမ်းဢဝ်။ ဝဵင်းၵူတ်ႉၶၢႆၼႆႉ လႆႈမိူဝ်ႈလဵဝ်တႄႉၵေႃႈ ၽၢႆႇတၢင်း ၽၢႆႇတၢင်း TNLA ၶဝ် ယေးလူၺ်ႇဢူး ဢၼ်ပဵၼ်ၽူႈၶၢၼ်ပၢၵ်ႇၶွင် TNLA ၼၼ်ႉ ဢွၵ်ႇမႃးပိုၼ်ၽၢဝ်ႇယဝ်ႉဝႃႈ လႆႈပၼ်သိုၵ်းၵူဝ်းၵၢင်ႉ ယူႇၵႂႃႇဝဵင်းၵူတ်ႉၶၢႆယဝ်ႉၼႆၶႃႈၼေႃႈ။ ၵမ်းၼႆႉ ၶဝ်ၼႂ်းပၢင်ၵုမ်ၶဝ် တီႈဢၼ်ၶဝ်ၵၢဝ်ႇၵၼ်တီႈလဝ်ႉၵၢႆးၼႆႉ တူၵ်းလူင်းၵၼ်လႆႈယူႇသီႇၶေႃႈ။ ၼႂ်းသီႇၶေႃႈၼၼ်ႉၵေႃႈ ၼိုင်ႈ တႃႇတေႁဵတ်းႁႂ်ႈၵူဝ်းၵၢင်ႉၼၼ်ႉ ယူႇလႆႈဝဵင်းၵူတ်ႉၶၢႆ TNLA ယွမ်းထွႆဢွၵ်ႇပၼ်ၼွၵ်ႈဝဵင်း။ သွင်မႃး တေလႆႈလႅၵ်ႈတူဝ်သိုၵ်းၵၼ် မိူၼ်ၸိူင်ႉၼင်ႇ သိုၵ်း TNLA ၺွပ်းဝႆႉၶွင်သိုၵ်းၵူဝ်းၵၢင်ႉၵေႃႈလီ သိုၵ်းၵူဝ်းၵၢင်ႉၺွပ်းဝႆႉသိုၵ်း TNLA ၵေႃႈလီ တေလႅၵ်ႈသိုၵ်းၵၼ် တေလႅၵ်ႈၽူႈယွမ်းသိုၵ်းၵၼ် တင်းသွင်ၽၢႆႇ။ ၵမ်းၼႆႉ သၢမ်မႃး သဵၼ်ႈတၢင်း တႃႇတေပဵၼ်ဢူၺ်းလီၵၼ်ၵႂႃႇဝၼ်းမိူဝ်းၼႃႈ ၵေႃႈတိုၵ်ႉတေၶတ်းၸႂ်ႁႂ်ႈမိူၼ်ၵဝ်ႇၼႃႇ ႁႂ်ႈပေႃးပဵၼ်ဢူၺ်းလီၵၼ်ၵႂႃႇထႅင်ႈ။ ၶေႃႈထီႉသီႇမႃးၵေႃႈ ၽၢႆႇတၢင်းၵူဝ်းၵၢင်ႉၶဝ် ယွမ်းထွႆဢွၵ်ႇပၼ်ဝဵင်းၼမ်ႉၶမ်းၼေႃႈ။ မိူဝ်ႈၸဝ်ႉၼႆႉ ၵူဝ်းၵၢင်ႉၼႆႉ ယင်းဢၼ်တႃႇတေၵႂႃႇသိမ်းပႃးဝဵင်းၼမ်ႉၶမ်းၶႃႈ။ ၵူဝ်းၵၢင်ႉယွမ်းထွႆဝဵင်းၼမ်ႉၶမ်း ၵူၺ်းၵႃႈ TNLA ၵေႃႈယွမ်းထွႆဢွၵ်ႇဝဵင်းၵူတ်ႉၶၢႆ။ ႁဵတ်းၼႆသေလႄႈ တွင်းဝႃႈ TNLA ၵေႃႈသိုပ်ႇၵုမ်းၵမ်လႆႈဝဵင်းၼမ်ႉၶမ်းလူၺ်ႈ ဢမ်ႇပႆႇမီးပၢင်တိုၵ်း။ သိုၵ်းၵူဝ်းၵၢင်ႉၵေႃႈ ၵုမ်းၵမ်လႆႈဝဵင်းၵူတ်ႉၶၢႆလူၺ်ႈ TNLA တေဢမ်ႇလႆႈယုင်ႈၸွမ်း ၼႂ်းၵၢၼ်သိုၵ်း တီႈၼႂ်းဝဵင်း တႃႇၵၢၼ်ဢုပ်ႉပိူင်ႇ ၼႂ်းဝဵင်းၵူတ်ႉၶၢႆၼႆၶႃႈၼေႃႈ။ ၵမ်းၼႆႉ သိုပ်ႇၵႂႃႇတၢင်းၼႃႈၼႆႉ တေတႅပ်းတတ်းမၵ်းမၼ်ႈပၼ် ၼႃႈလိၼ်တူင်ႉၼိုင်ၵၼ် ၵူၺ်းၵႃႈၼႆႉ တေပႆႇတႅပ်းတတ်းမၵ်းမၼ်ႈၵေႃႈ တေသိုပ်ႇဢုပ်ႇဢူဝ်းၵၼ်ၵႂႃႇၼႆၶႃႈၼေႃႈ။ တေသိုပ်ႇတႅပ်းတတ်းမၵ်းမၼ်ႈ ၼႃႈလိၼ်ၵၼ် ပွင်ႇဝႃႈ ၶဵၵ်ႉ ၶဝ်ႈမုၼ်းၶဵၵ်ႉၵွၼ်ႈၼႆႉၼႆႉ သွင်ၸၢဝ်းၶိူဝ်းမႃးမႅင်ႇၵၼ်။ ထၢမ်ဝႃႈ တႆးလႆႈသင်လႃႇၼႆ ဢၼ်တီႈၶဝ်မႃးမႅင်ႇၵၼ်ၼႆႉၼႆႉ တႆးလႆႈ ပေႃးဝႃႈ ၵူဝ်းၵၢင်ႉၽႄပၼ် TNLA ၵူၼ်းမိူင်းတႆး ၸၢဝ်းၶိူဝ်းတႆးၵေႃႈ ယူႇၽၢႆႇတႂ်ႈၵုမ်းၵမ် ဢုပ်ႉပိူင်ႇၶွင် TNLA။ ၵမ်းၼႆႉ ပေႃးဝႃႈ ၵူဝ်းၵၢင်ႉၵေႃႈလႆႈၵႂႃႇၵေႃႈ ၵူၼ်းမိူင်းတႆးၵေႃႈ တေလႆႈယူႇၽၢႆႇတႂ်ႈဢုပ်ႉပိူင်ႇၽွင်းငမ်းၶွင်ၵူဝ်းၵၢင်ႉၼႃႇ။ ဢၼ်ၼၼ်ႉတႄႉ တေလႆႈပႃးဝႆႉၵူႈၸၢဝ်းၶိူဝ်း ဢၼ်ၼႂ်းၼႃႈတီႈၼၼ်ႉ။ တႆးလူး သင်လၢတ်ႈသင်ၸွမ်းလႃႇ ပေႃးၵမ်းၼႆႉၼႆ ယွၼ်ႉပိူဝ်ႈမိူဝ်ႈၶဝ်ႈပၢင်တိုၵ်းၼၼ်ႉ တႆးဢမ်ႇပႃးသေၵေႃႉ ၼႂ်းပၢင်တိုၵ်း ဢၼ်ပဵၼ်သိုၵ်းတႆးၵၼ်ၼေႃႈ ႁဝ်းဝႃႈၼေႃႈ ဢၼ်ပိူၼ်ႈဢဝ်ၵူၼ်းမိူင်းတႆးၵႂႃႇ ဢၼ်ၶိူဝ်းတႆးၵႂႃႇ ၵေႃႈယူႇၼႂ်းသိုၵ်းၵူဝ်းၵၢင်ႉၵေႃႈမီးၼမ်ၶႃႈ။ ဢၼ်ၵႂႃႇယူႇၼႂ်းသိုၵ်း PDF ၵေႃႈ ပႃးဝႆႉတႆးၵေႃႈမီး ဢၼ်ၵႂႃႇယူႇဝႆႉၼႂ်းသိုၵ်း TNLA ၵေႃႈမီးဝႆႉ မိူဝ်ႈၽွင်းယၢမ်းတိုၵ်းဢဝ်တီႈၽၢႆႇတႂ်ႈဢုပ်ႉပိူင်ႇၶွင်မၢၼ်ႈၼၼ်ႉၶႃႈၼေႃႈ။ ၵူၺ်းၵႃႈ ဢၼ်ၶဝ်ၸိုဝ်ႈဝႃႈသိုၵ်းတႆးၼႆႉ သိုၵ်းတႆးၶူဝ်းၶဵဝ်ၵေႃႈလီ ၶူဝ်းလၢႆးၵေႃႈလီ ၶူဝ်းလၢႆးတႄႉ မၼ်းၸၢင်ႈယူႇယဝ်ႉၶႃႈ မိူင်းတႆးပွတ်းႁွင်ႇ ယွၼ်ႉပိူဝ်ႈၶူဝ်းၶဵဝ်လိုပ်ႈပႅတ်ႈမၼ်းၶႃႈၼေႃႈ။ ၶူဝ်းၶဵဝ်လိုပ်ႈပႅတ်ႈမၼ်းၼႆလႄႈ ဢူၺ်းလီၶွင်ၶူဝ်းၶဵဝ် လိုပ်ႈပႅတ်ႈမၼ်းၼႆၵေႃႈ ဢၼ်ၼၼ်ႉလႄႈ သေလႄႈၵေႃႈ ဢမ်ႇမီးဢႃႇၼႃႇပႃႇဝႃႇသင် တင်းမိူင်းတႆးပွတ်းႁွင်ႇ။ ၵမ်းၼႆႉ SSPP SSA ပႃႇတီႇမႂ်ႇသုင်ၸိုင်ႈတႆးၵေႃႈ ဢမ်ႇမီးဢႃႇၼႃႇပႃႇဝႃႇသင် တႃႇတေဢုပ်ႇလၢတ်ႈလွင်ႈၵၢၼ်မိူင်း မိူင်းတႆးပွတ်းႁွင်ႇ ဢၼ်ပိူၼ်ႈသိမ်းဢဝ်လႆႈ။ မိူဝ်ႈတိုၵ်းသိုၵ်းမၢၼ်ႈ ယွၼ်ႉပိူဝ်ႈဢမ်ႇၶဝ်ႈပႃးတီႈၼႆႈသေ လၢႆလၢႆၸၢဝ်းၶိူဝ်းၵေႃႈ ႁၼ်ဝႃႈ ႁဝ်းတိုၵ်းမႃးၼႆႉ ႁဝ်းတိုၵ်းဢဝ်တီႈမၢၼ်ႈ ဢမ်ႇၸႂ်ႈလႆႈႁိမ်ဢဝ်တီႈတႆး။ ယွၼ်ႉပိူဝ်ႈမိူဝ်ႈၽွင်းၶၢဝ်းယၢမ်း ဢၼ်ပိူၼ်ႈတိုၵ်းၵၼ်ယူႇၼၼ်ႉ တႆးၶဝ်ဢမ်ႇလႆႈၶဝ်ႈပႃးလႄႈ ဢၼ်ၼႆႉဢမ်ႇၸၢင်ႈၼပ်ႉပႃးတႆး။ ၼႆၼႆႉသေလႄႈ တွင်းဝႃႈ ဢၼ်ၼႆႉ ၵူဝ်းၵၢင်ႉလႄႈ TNLA ၼႆႉ ၶဝ်ၵေႃႈမႃးမႅင်ႇၵၼ်ၼႃႇ မိူဝ်ႈလဵဝ်ၼႆႉ မႅင်ႇၵၼ်ၼေႃႈ ၼေႃႈ မႅင်ႇၵၼ်ၼေႃႈ။ ၵမ်းၼႆႉ သိုၵ်းတႆးလူး မီးႁႃႉ ၼႂ်းၼႃႈတီႈၸိူဝ်းၶဝ်မႅင်ႇၵၼ်ၸိူဝ်းၼႆႉၼႆႉ ၶႃႈယုမ်ႇယမ်ဝႃႈ ၵေႃႈတေမီးယူႇၵၼ်ၵေႃႈၼႃႇ မိူၼ်ၸိူင်ႉၼင်ႇ ပွတ်းသၢႆ သႅၼ်ဝီ ၵူတ်ႉၶၢႆ ၵူၺ်းၵႃႈ တေဢမ်ႇလႆႈဢွၵ်ႇၼွၵ်ႈႁူဝ်ႉၼွၵ်ႈတၢင်း တေလႆႈယူႇၸွမ်းသၢႆၼွၵ်ႈမၼ်းၼႃႇၶႃႈၼေႃႈ။ ပေႃးဝႃႈသၢႆၼႂ်းဝဵင်းၵေႃႈ ယုမ်ႇယမ်ဝႃႈ တေဢမ်ႇၶဝ်ႈလႆႈယဝ်ႉၼေႃႈ။ မိူၼ်ၸိူင်ႉၼင်ႇ ၵူတ်ႉၶၢႆၼႆႉ သႅၼ်ဝီၼႆႉ တေႃႇပေႃးထိုင်ၼမ်ႉၶမ်းၼႆႉ ၸိူဝ်းၼႆႉ သိုၵ်းတႆးတေဢမ်ႇၸၢင်ႈၶဝ်ႈ၊ သင်ဝႃႈၶဝ်ႈၵေႃႈ တေလႆႈယွၼ်းဢၶႂၢင်ႉတႄႉတႄႉဝႃႈၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ပၼ်ႁႃၼိုင်ႈ လွင်ႈဝႃႈ လေႃးၽယႂ်ႇႁၢမ်းၵိၼ်ၼႃႇၶႃႈၼႃႇ တႆးႁဝ်းတႄႉၶႃႈၼႃႇ။ မၢၵ်ႇမႆႉတူၵ်းၼႂ်းမိုဝ်းလိင်းဢႃႈတႄႉ မၼ်းသူႈလွတ်ႈသူပ်းလိင်းလႆႈၶႃႈၼေႃႈ၊ မၼ်းယူႇမၢၵ်ႇမႆႉၼႆႉ မၼ်းတူၵ်းၼႂ်းဢူင်ႈမိုဝ်းလိင်းပႅတ်ႈယဝ်ႉ။ ၵွပ်ႈၼၼ် ၼႂ်းတႆးႁဝ်းၶႃႈတႄႉ ပွၵ်ႈၵမ်းၼႆႉတႄႉ ႁဝ်းတေလႆႈႁၼ်ဢဝ်ပဵၼ်တွၼ်ႈသွၼ်ၵႂႃႇဝႆႉၼၼ်ႉၶႃႈၼေႃႈ။ ဝႃႈ တၢင်းၸႂ်လမ်တေႃးသမႃႇၼ ႁဵတ်းႁူဝ်ၼႆႉတႄႉ မၼ်းသူႈလႆႈၸၢမ်ႇၸႃးၼႃႇ၊ မၼ်းၵေႃႈလႆႈၶၢမ်ႇဝႆႉၼၼ်ႉၶႃႈၼေႃႈ၊ မၼ်းသူႈလႆႈၸၢမ်ႇ မၼ်းၵေႃႈလႆႈၶၢမ်ႇဝႆႉ။ ၵမ်းၼႆႉ တေႃးသဢွၼ်လီ ၸၢင်ႈဢွၼ်ၶီၵူၺ်းၼႆ ၸၢႆးမူးၵေႃႈ ႁွင်ႉၵႂၢမ်းဝႃႈၵေႃႈၶႃႈၼႃႇ။ ၸိူင်ႉၼၼ်ၼႃႇ ယွၼ်ႉပိူဝ်ႈတႆးႁဝ်းၶႃႈ ပူၼ်ႉမႃးတႄႉၵေႃႈ ဢဝ်တေႃးသႁဵတ်းႁူဝ် တၢင်းၵူဝ်ၶီယၢၼ်ထူဝ်းၼႃႈၼႆၵေႃႈ ပေႃးပဵၼ်ႁဝ်းၼင်ႇၵၼ် ဢဝ်ၵၼ်ႁႂ်ႈတၢႆ၊ ပေႃးပဵၼ်ပိူၼ်ႈတႄႉ ပွႆႇယဝ်ႉလၢႆႁဵတ်းၼႆ မၼ်းပဵၼ်ၸိူင်ႉၼႆမႃးၵေႃႈ လႆႈဝႃႈပဵၼ်ဢၼ်လူႉယႂ်ႇသုမ်းလူင်။ တႃႇတႆးတေၶိုၼ်းဢဝ်ၶိုၼ်းဝဵင်းၼမ်ႉၶမ်းၼႆၵေႃႈ ဢမ်ႇၸႂ်ႈလွင်ႈငၢႆႈဢႃႉၼႃႇ။ တႃႇတေၶိုၼ်းဢဝ်ၶိုၼ်းလႆႈထႅင်ႈတင်း မိူၼ်ၸိူင်ႉၼင်ႇ တၢင်းၵူတ်ႉၶၢႆၼႆႉ သႅၼ်ဝီဝႃႈၸိူင်ႉၼႆၵေႃႈ ဢမ်ႇၸႂ်ႈလွင်ႈငၢႆႈၼေႃႈ။ ယွၼ်ႉပိူဝ်ႈ ပေႃးႁဝ်းၵႂႃႇၸုမ်းလဵဝ် ပေႃးၼမ်လၢႆၸုမ်းမႆႈမၢင် ၵမ်းၼႆႉ ပေႃးႁဝ်းၵႂႃႇထႅင်ႈ ပိူၼ်ႈတေဝႃႈ သိုၵ်းတႆးၼႆႉ ပဵၼ်တူဝ်ဢၼ်သၢင်ႈပၼ်ႁႃ မိူဝ်ႈပိူၼ်ႈတိုၵ်းၵေႃႈဢမ်ႇတိုၵ်း ၵမ်းၼႆႉသမ်ႉၶႂ်ႈမႃးႁိမ် မၢၼ်ႈသမ်ႉ ၶႄႇသမ်ႉတေၸွႆႈထႅင်ႈၼေႃႈ။ မီးမၢၼ်ႈၵေႃႈ တေဢဝ်လႆႈၶိုၼ်းမိူင်းတႆးပွတ်းႁွင်ႇၼႆႉ ပေႃးဢမ်ႇၸႂ်ႈမၢၼ်ႈၼႆႉ ဢမ်ႇမီးၽႂ်ဢဝ်လႆႈၶႃႈၼႃႇ။ သိုၵ်းတႆးၼႆႉ ဢမ်ႇမီးဝၼ်းတႃႇတေဢဝ်လႆႈၶႃႈၼႃႇ။ ပေႃးဝႃႈၸူဝ်ႈၵၢၼ်မၼ်းယင်းတိုၵ်ႉဝႃႈ ဢၢႆႈဝႃႈ ၸီႇဢီႇဝႃႈၽဝ်ၼေႃႈ ၵဝ်ဢဝ်ၵေႃႈ ၵဝ်ၵေႃႈဢဝ်တႃႇၵဝ် မႂ်းၵေႃႈဢဝ်တႃႇမႂ်းၼႆတႄႉ တႃႇတႆးတႄႉ ၼွၼ်းၽၼ်ၵေႃႈဝႃႈၼေႃႈ တႃႇတေၶိုၼ်းလႆႈၶိုၼ်းမိူင်းတႆးပွတ်းႁွင်ႇၼႆႉ ဢမ်ႇပဵၼ်လႆႈ ပေႃးဢမ်ႇပႆႇၵိူတ်ႇလွင်ႈၽွမ်ႉႁူမ်ႈၵၼ်ၼေႃႈ။ ပေႃးၵိူတ်ႇလွင်ႈၽွမ်ႉႁူမ်ႈတႄႉၵေႃႈ ဢၼ်ၼၼ်ႉတႄႉ ဢမ်ႇၸၢင်ႈဝႃႈၶႃႈ ငဝ်းလၢႆးၵၢၼ်သိုၵ်းပၢင်တိုၵ်းၵၼ်မႃးၼၼ်ႉတႄႉၵေႃႈ ငႅၼ်ႇၽႂ်ငႅၼ်ႇမၼ်း ၸၢင်ႈဝႃႈၼႃႇၶႃႈၼေႃႈ။ ပေႃးဝႃႈယင်းတိုၵ်ႉမိူၼ်ၸိူင်ႉၼႆတႄႉ တႃႇတေဢဝ်လႆႈၶိုၼ်းတႄႉၵေႃႈ ႁဝ်းၶႃႈဢမ်ႇႁၼ် ၵူၼ်းမိူင်းတႆးႁဝ်း ၸိူဝ်းယူႇၼႂ်းပိုၼ်ႉတီႈၸိူဝ်းၼႆႉၵေႃႈ တေလႆႈ ပိူၼ်ႈထႆးႁွင်ႉဝႃႈ ထမ်းၸႂ်ၼၼ်ႉၶႃႈၼေႃႈ ၵေႃႈလႆႈယွမ်းႁပ်ႉ ငဝ်းၼႆႉငဝ်းလၢႆးတီႈပဵၼ် ပိူဝ်ႈတေၵႂႃႇၶႅင်ႇတေႃႇပိူၼ်ႈၵေႃႈဢမ်ႇလႆႈၶႃႈၼႃႇ တေၵႂႃႇၶႅင်ႇတေႃႇၵူဝ်းၵၢင်ႉၵေႃႈ သိုၵ်းၵူဝ်းၵၢင်ႉတေပေႃႉပႅတ်ႈယဝ်ႉၼႃႇ။ ၵူၼ်းမိူင်းႁဝ်းၵႂႃႇၶႅင်ႇတေႃႇ TNLA TNLA ၵေႃႈတေပေႃႉပႅတ်ႈယဝ်ႉ ယွၼ်ႉပိူဝ်ႈၼႆ မိူင်းၼိုင်ႈလုၵ်ႉၵၼ်မႃးၼႆႉ ၽႂ်မီးၶႅင်ႈၵုမ်းၵမ် လုမ်းတြႃးတေလႆႈယူႇၼႂ်းၵမ်မိုဝ်းမၼ်းၵူၺ်း။ ဢၼ်ဝႃႈၽႂ်ၽိတ်းၽႂ်ထုၵ်ႇၵၼ်ဝႃႈၼၼ်ႉ ၽႂ်မီးၶႅင်ႈၵေႃႈ ၵေႃႉၼၼ်ႉပဵၼ်ၽၢႆႇပေႉၵူၺ်း၊ ၽႂ်မီးၶႅင်ႈၵေႃႈ ၵေႃႉၼၼ်ႉပဵၼ်ၽၢႆႇမၢၼ်ႇမႅၼ်ႈၵူၺ်း။ ၵူၼ်းတႅမ်ႈပိုၼ်းၼႆႉ ဢမ်ႇၸႂ်ႈၵူၼ်းၵွၼ်ႇသုမ်းၶႃႈ။ ၵူၼ်းတႅမ်ႈပိုၼ်းၼႆႉ ပဵၼ်ၵူၼ်းၵွၼ်ႇဢွင်ႇပေႉ။ ၵူၼ်းတႅမ်ႈပိုၼ်းၼႆႉ ဢၼ်သုမ်းလႄႈတႅမ်ႈပိုၼ်းဝႆႉၼၼ်ႉတႄႉ မၼ်းပဵၼ်တီႈမၢႆတွင်းၵူၺ်း။ ၵူၺ်းၵႃႈ မၼ်းၸင်ႇဢဝ်ပိုၼ်းမႃးၸႂ်ႉ။ ၵူၺ်းၵႃႈ ၵူၼ်းၵွၼ်ႇပဵၼ်ၽၢႆႇပေႉၼၼ်ႉတႄႉ ပိုၼ်းၵဝ်ႇၼၼ်ႉတႄႉ မၼ်းၵေႃႈတေဢမ်ႇမီး၊ ၵူၺ်းၵႃႈ မၼ်းသၢင်ႈပိုၼ်းမႂ်ႇဢႃႈ။ ၵႃႈပၢၼ်မိူဝ်ႈလဵဝ်ၼႆႉ ၵမ်ႈၼမ်ၼႆႉ မၼ်းပဵၼ်ၵူၼ်းတီႈသၢင်ႈပိုၼ်းမႂ်ႇၼေႃႈ။ ၽႂ်မီးႁႅင်းၵေႃႈ သၢင်ႈပိုၼ်းမႂ်ႇၶိုၼ်ႈမႃး တႅမ်ႈပိုၼ်းမႂ်ႇၶိုၼ်ႈမႃးၼႆႉ ႁဝ်းၶႃႈမႃးတူၺ်း မိူၼ်ၸိူင်ႉၼင်ႇ ဝႃႉၶဝ်ၼႆႉ ဝႃႉၶဝ်ၵေႃႈ ပေႃးၶဝ်ဝႃႈလႆႈ ၶဝ်ဝႃႈ ၵဵင်းတုင်ၼႆႉ ပဵၼ်ၶဝ်ၵေႃႉၵေႃႇတင်ႈမႃးၶႃႈလူး။ ပေႃးပိုၼ်းၶဝ်ဝႃႈၶႃႈၼႃႇ ပေႃးဢဝ်ၼႂ်းၸၢဝ်းၶိူဝ်းဝႃႉၶဝ် တႅမ်ႈဝႆႉ ဢၼ်ၶဝ်တႅမ်ႈပိုၼ်းၼၼ်ႉ ၶဝ်ဝႃႈ ဝဵင်းၵဵင်းတုင်ၼႆႉ ပဵၼ်ၸၢဝ်းၶိူဝ်းဝႃႉၶဝ်ၵေႃႇတင်ႈမႃးၼႆၶႃႈလူး။ ၵေႃႈၼႆ ပေႃးဝဵင်းတွင်ႇၵျီးဝႃႈ ဝဵင်းတွင်ႇၵျီး မိူင်းလူင် မိူင်းတႆးပွတ်းၸၢၼ်း ပေႃးပဢူဝ်းၶဝ်ဝႃႈ ပေႃးၵႂႃႇဢၢၼ်ႇတူၺ်းၼႂ်းပိုၼ်းၶွင်တီႈပဢူဝ်းၶဝ်ၵေႃႈတႅမ်ႈ ၶဝ်ၵေႃႈတႅမ်ႈဝႆႉဝႃႈ တွင်ႇၵျီးၼႆႉ ပဵၼ်ပဢူဝ်းၶဝ်ၵေႃႈႁဵတ်းမႃး။ ၵေႃႈၼႆ ပေႃးမႃးတူၺ်းၼႂ်းပိုၼ်းတႆး တႄႉတႄႉၼႆႉ ၼႄႈၼွၼ်းဝႃႈ ပဵၼ်တႆးႁဵတ်း တႄႇသၢင်ႈၶိုၼ်ႈမႃးယဝ်ႉဢႃႈၼေႃႈ။ ၵူၺ်းၵႃႈ တႆးဢမ်ႇၸႂ်ႈၽၢႆႇပေႉ ယွၼ်ႉပိူဝ်ႈၸိူင်ႉၼၼ်လႄႈ ပိုၼ်းတႆးၼၼ်ႉၵေႃႈ တေဢမ်ႇပေႃးယမ်။ ပေႃးဝႃႈတႆးပဵၼ်ၽၢႆႇပေႉတႄႉ ပိုၼ်းတႆးမၼ်းၵေႃႈတေယမ်။ ယွၼ်ႉၼၼ်လႄႈ သင်လႄႈဝႃႈ လုမ်ႈၾႃႉၼႆႉ ၽႂ်ပဵၼ်ၵူၼ်းၵေႃႉပေႉ မၼ်းပဵၼ်ၵူၼ်းၵေႃႉတမ်းဝႆႉပၵ်းပိူင်ၵူၺ်း။ ပေႃးမၼ်းပေႉၼႆၵေႃႈ တမ်းပၵ်းပိူင်ၵေႃႈ ပိူၼ်ႈႁဵတ်းၸွမ်းၵၼ်လႄႈ။ ပေႃးမၼ်းပဵၼ်ၽၢႆႇပေႉၼႆ ပေႃးမၼ်းတမ်းပၵ်းပိူင်ၼႆၵေႃႈ လႆႈႁဵတ်းၸွမ်း ႁဵတ်းၸွမ်းၵေႃႈ မၼ်းၵေႃႈယိပ်းယိုဝ်းပႅတ်ႈလႆႈ။ ၵေႃႈၼႆ ႁဝ်းၶႃႈမႃးယုၵ်ႉလႄႈ တႅမ်ႈမႃးၼႆႉ မိူၼ်ၸိူင်ႉၼင်ႇ ၼႂ်းလုမ်ႈၾႃႉၼႆႉ ဢမေႇရိၵႃႇၼႆႉ ၶႂ်ႈၵႂႃႇမိူင်း ၶႂ်ႈၵႂႃႇမၢင်မိူင်းလႂ်ၵေႃႈလႆႈ။ ၸၢတ်ႈၸိုင်ႈလုမ်ႈၾႃႉဝႃႈ UN ဝႃႈ ဢမ်ႇၸၢင်ႈႁဵတ်းသင်တင်းမၼ်းၶႃႈ။ ၵမ်းမၼ်းၶႂ်ႈၵႂႃႇမၢင်ၶိဝ်းပႃးၼႆႉ ၵမ်းမၼ်းၶႂ်ႈၵႂႃႇမၢင်ဢီႇရၢၼ်းၼႆႉ ၵမ်းၶႂ်ႈၵႂႃႇမၢင်ဝေႇၼေႇၸွႆးလႃးၼႆႉ မၼ်းၵႂႃႇမၢင်ၵေႃႈၵႂႃႇမၢင်မႃး ဢၼ်ပႆႇမၢင်ၵေႃႈဝႃႈတေၵႂႃႇမၢင် ဢၼ်မၢင်ၵေႃႈတိုၵ်ႉမၢင်ယူႇ။ ၸၢတ်ႈၸိုင်ႈလုမ်ႈၾႃႉၶဝ်ၼႆႉ ၼႄးဢမေႇရိၵၢၼ်ႇ ၼႄးတၢင်းၽိတ်းဢမေႇရိၵၢၼ်ႇ ၵူၺ်းၵႃႈ ဢမေႇရိၵၢၼ်ႇသမ်ႉဝႃႈႁိုဝ်လႃႇ ဢမေႇရိၵၢၼ်ႇဝႃႈ ႁဝ်းႁဵတ်းတႃႇၵူၼ်းတင်းလုမ်ႈၾႃႉယဝ်ႉ ႁဝ်းမႃးႁဵတ်းႁၢႆႉပႅတ်ႈၵူၼ်းမိူင်းၵူၼ်းလိူင်ႇဢႃႈ ႁဝ်းတေမႃးပူၵ်းပွင်ၵူၼ်းလီ။ ဢမေႇရိၵၢၼ်ႇၶဝ်လႆႈလၢတ်ႈၸိူင်ႉၼႆၶႃႈ။ ၵေႃႈတွၼ်ႈၼၼ်ႉၼႃႇ ၵေႃႈမိူင်းတႆးႁဝ်းၶႃႈၼႆႉၵေႃႈ မိူၼ်ၼၼ်ၵူၺ်း မိူၼ်ၸိူင်ႉၼင်ႇ တႆးႁဝ်းတႄႉ ပေႃးတေဢဝ်ပိုၼ်းဝႃႈတႄႉ မၼ်းလိုၵ်ႉဢႃႈၼႃႇ ပပ်ႉမၼ်းလႆႈယႂ်ႇၼႃႇ ၼႃတိုၵ်ႉၵိုပ်ႈဢႃႈ မီးၶူးၶိုၼ်းသႅၼ်တႅမ်ႈဝႆႉ။ ၵူၺ်းၵႃႈ ပေႃးႁဝ်းၶိုၼ်းမႃးဢၢၼ်ႇၶိုၼ်း ၵၢပ်ႈပၢၼ်မိူဝ်ႈႁဝ်းသုမ်းၵၢၼ်သိုၵ်းၵၢၼ်မိူင်းယူႇၼၼ်ႉတႄႉ မၼ်းမိူၼ်ႁဝ်းၶႂ်ႈဢပုမ်ႇဝႆႉ ပိုၼ်းတႆးႁဝ်းမီးယူႇၼႂ်းၶၢဝ်းယၢမ်းလဵဝ် ယွၼ်ႉပိူဝ်ႈႁႃပိူၼ်ႈယုမ်ႇဢဝ်ၼႃႇ ပိူၼ်ႈယုမ်ႇ ယွၼ်ႉပိူဝ်ႈသင်လႄႈပိူၼ်ႈယုမ်ႇၼႆ ယွၼ်ႉပိူဝ်ႈႁဝ်းဢမ်ႇႁဵတ်းႁႂ်ႈပိူၼ်ႈယုမ်ႇ။ တႃႇပိူၼ်ႈတေယုမ်ႇႁဝ်းလႆႈၼၼ်ႉ ပိူၼ်ႈတေလႆႈၵူဝ်ႁဝ်းၶႃႈၼႃႇ ပေႃးပိူၼ်ႈၵူဝ်ႁဝ်း မၼ်းၸင်ႇတေယုမ်ႇႁဝ်း။ ပေႃးမၼ်းၵူဝ်ႁဝ်း ဢမ်ႇသၢင်ႈၵိၼ်ႁဝ်း မၼ်းၵေႃႈဢမ်ႇယုမ်ႇႁဝ်းၶႃႈ။ မၼ်းလူႉလၢႆပိုၼ်းႁဝ်းၶႃႈ။ မိူဝ်ႈလဵဝ်ၼႆႉ လၢႆၸၢဝ်းၶိူဝ်းၼႆႉ လူႉလၢႆပိုၼ်းတႆးၶႃႈ။ ၵမ်းၼႆႉ တႆးၵေႃႈ ၶိုၼ်းလူလၢႆၶိုၼ်း ပိုၼ်းတႆးၶႃႈၼႃႇ။ တႄႉတႄႉၼႆႉ ၵႂၢမ်းမၼ်းဝႃႈ တႆးၼႆႉၼႆႉ ၵႅၼ်ႇၶႅင် ႁႅင်းယႂ်ႇ ဢမ်ႇပဵၼ်ၶီႈၶႃႈၽႂ်ၼႆႉ ၵႂၢမ်းမၢႆ ၵႂၢမ်းဝႃႈတႆးၼႆႉ ၵႂၢမ်းမၢႆမၼ်းၶႅမ်ႉ။ ၵူၺ်းၵႃႈ ၵႂၢမ်းမၢႆမၼ်းၶႅမ်ႉသေတႃႉၵေႃႈ ဢၢႆႈၸိူဝ်းယိပ်းၵွင်ႈသေလႄႈ ႁႃၵိၼ် ၶူဝ်းၶွင်ၽႅၼ်ႇလိၼ်ဝၢၼ်ႈမိူင်းႁဝ်းသေလႄႈ ဢဝ်ၵူၼ်းမိူင်းႁဵတ်းယိူဝ်ႇၼၼ်ႉ ၶဝ်ဢမ်ႇလႆႈႁူႉၵႂၢမ်းမၢႆဢၼ်ဝႃႈတႆးၶႃႈ။ ၶဝ်ၵေႃႈႁူႉဝႃႈ ၶဝ်လၢတ်ႈၵႂၢမ်းတႆးၵၼ်ၼၼ်ႉၵူၺ်း။ ၶဝ်ဢမ်ႇလႆႈႁၵ်ႉတႆး၊ ၶဝ်ဢမ်ႇလႆႈႁၵ်ႉၽႅၼ်ႇလိၼ်တႆး၊ ၶဝ်ဢမ်ႇလႆႈႁၵ်ႉဝၢၼ်ႈမိူင်းတႆး၊ ယဝ်ႉၵေႃႈ ၶဝ်ဢမ်ႇလႆႈႁၵ်ႉၸိူဝ်ႉၸၢတ်ႈတႆးႁဝ်းၶႃႈ။ ယွၼ်ႉပိူဝ်ႈၼၼ်လႄႈ ၶဝ်လႆႈၵိၼ်ၸွမ်းၵႅင်ႉၶဝ် သဵၼ်ႈတိူဝ်ႇၶဝ်ၵေႃႈ လီၸႂ်ဢႃႈ။ ၶဝ်လႆႈၵိၼ်ၸွမ်း ၶွၼ်ႇဝူဝ်းမႄႈၵႂၢႆးပေႃႈၶဝ်ၵေႃႈ လီၸႂ်ဢႃႈ။ ၶဝ်လႆႈၵိၼ်ၸွမ်းၶွၼ်ႇႁႆႈၶွၼ်ႇၼႃးၶဝ် လီၸႂ်ဢႃႈ။ ၶဝ်လႆႈတဵၵ်းၶၢၼ်းၵူၼ်းၼၼ်ႉၵူၼ်းမိူင်း ႁဵတ်းပၼ်ၵၢၼ်ၶဝ် ၶဝ်ၵေႃႈ ပဵင်းပေႃးၸႂ်ဢႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸင်ႇဝႃႈ ဢၼ်ၸိူဝ်းၼႆႉတႄႉ တႆးႁဝ်း တေပၼ်ပိူၼ်ႈသၢင်ႈပိုၼ်းၼႆႉ ၼၼ်ႉၵေႃႈ ႁဝ်းတေပႆပဵၼ်ၵူၼ်းဢၢၼ်ႇပိုၼ်း ပိူၼ်ႈတႅမ်ႈၵၼ်ၼႆႉ၊ ႁဝ်းတေပဵၼ်ၵူၼ်းၵေႃႉတႅမ်ႈပိုၼ်းသေ ႁႂ်ႈပိူၼ်ႈလႆႈမႃးဢၢၼ်ႇၼႆႉ ဢၼ်ၼၼ်ႉတႄႉ ၶိုၼ်ႈယူႇတီႈတႆးႁဝ်းၶႃႈ။ ၵႃႈပၢၼ်မိူဝ်ႈလဵဝ်ၼႆႉ ယႃႇပေထၢင်ႇဝႃႈ ၸၢဝ်းၶိူဝ်းလဵၵ်ႉ မၼ်းတေဢမ်ႇယႃႉၽႅၼ်ႇလိၼ်ႁဝ်းလႆႈလူး၊ ၸၢဝ်းၶိူဝ်းလဵၵ်ႉ မၼ်းတေဢမ်ႇႁဵတ်းႁၢႆႉၼိူဝ်ႁဝ်းလႆႈလူး၊ မၼ်းပဵၼ်လႆႈ ၵႃႈပၢၼ်ယၢမ်းမိူဝ်ႈလဵဝ်။ မၼ်းၸႂ်ႈၵႃႈပၢၼ်တီႈတေလႅၼ်ႈဢဝ်ႁွၵ်ႇဢဝ်လၢပ်ႇ လမ်းၽၼ်းလမ်းတႅင်းၵၼ် ၸိူင်ႉၵူႈပွၵ်ႈ၊ ပေႃးၵိုၼ်းၸိူင်ႉၵူႈပွၵ်ႈလႆႈလႆႈဢႃႈ။ ႁွၵ်ႇလၢပ်ႇၼႆႉ ဢမ်ႇလူဝ်ႇၵႂႃႇဢဝ်တၢင်ႇမိူင်းၶဝ်ႈမႃးၵေႃႈလႆႈ၊ ႁဵတ်းဢဝ်ၵူၺ်းၵေႃႈလႆႈ၊ ပေႃးမီးလဵၵ်းႁႂ်ႈတွႆႇႁင်းၵူၺ်းၵေႃႈလႆႈ၊ ၸဵၼ်ႇဢဝ်ႁင်းၵူၺ်း ၶဵၼ်ႇဢဝ်ႁင်းၵူၺ်းၵေႃႈလႆႈ။ ၵူၺ်းၵႃႈ ၵႃႈပၢၼ်မိူဝ်ႈလဵဝ်ၼႆႉ မၼ်းၸုမ်းလဵၵ်ႉၼႆႉ မၼ်းၵႂႃႇဢဝ်ႁႅင်းၵွင်ႈ၊ ၼင်ႇႁိုဝ်မၼ်းတေႁႅင်းပဵင်းႁဝ်းလႆႈၼၼ်ႉ မၼ်းတေမီးၵွင်ႈၶႅမ်ႉလိူဝ်ႁဝ်း။ ၵူၼ်းမၼ်းၼမ်တၢၼ်ႇႁဝ်းၼႆႉ မၼ်းတေထိုဝ်လႆႈ ၵူၼ်းမၼ်းတေၼမ်ၼႆႉ မၼ်းတေဝၢင်းၽႅၼ်။ ၵမ်းၼႆႉ ၼင်ႇႁိုဝ်မၼ်းတေမီးႁႅင်းၼႆႉ မၼ်းတေဢိင်ဢဝ်တၢင်ႇမိူင်း ႁိမ်မိုဝ်းတၢင်ႇၸုမ်း ႁိမ်မိုဝ်းတၢင်ႇၶိူဝ်း မၢင်ဝႅတ်ႉၸုမ်းယႂ်ႇ။ ၵႃႈပၢၼ်မိူဝ်ႈလဵဝ်ၼႆႉ တေပဵၼ်ၸိူင်ႉၼၼ်။ မၼ်းပဵၼ်ၵႃႈပၢၼ် သတ်းယႂ်ႇၵိၼ်သတ်းလဵၵ်ႉ သတ်းလဵၵ်ႉၵိၼ်သတ်းယႂ်ႇၶႃႈၼႃႇ။ မိူဝ်ႈလဵဝ်ၼႆႉ သတ်းတူဝ်လဵၵ်ႉသေတႃႉ ပေႃးမၼ်းမီးၵွင်ႈၼႆ မၼ်းၵိၼ်လႆႈသတ်းယႂ်ႇၶႃႈ။ သတ်းယႂ်ႇသေတႃႉ ပေႃးမၼ်းမီးၵွင်ႈ လႆႈလႅၼ်ႈပၢႆႈပိူၼ်ႈၵူၺ်းၼႃႇ။ ႁဝ်းၶႃႈမႃးတူၺ်း မိူၼ်ၸိူင်ႉၼင်ႇ မူလႅၼ်ႈပၢႆႈမႃၼၼ်ႉၼႃႇ မၼ်းၵေႃႈမိူၼ်ၼၼ်ၼႆၶႃႈၼႃႇ။ မူၼႆႉ တူဝ်ယႂ်ႇလိူဝ်မႃၼႆၶႃႈၼႆႉ။ ၵူၺ်းၵႃႈဝႃႈ မၼ်းလႅၼ်ႈပၢႆႈမႃၶႃႈ။ ယွၼ်ႉမိူၼ်ၶႃႈ မႃၼၼ်ႉ မၼ်းမီးလွင်ႈၽွမ်ႉၵၼ်ၶႃႈလႃႈၼႃႇ။ မူၼၼ်ႉ မီးလွင်ႈၽွမ်ႉၵၼ် ပေႃးဝႃႈၺႃးမႃးၼႆ လႅၼ်ႈတၢင်းၽႂ်တၢင်းမၼ်းၵူၺ်း ဢမ်ႇမီးတၢင်းတႃႇတေဝၢႆႇႁူဝ်တေႃႇသူႈၶႃႈ။ မူၼၼ်ႉ မိူဝ်ႈလႂ်လႄႈ မၼ်းၵႂႃႇဝၢတ်ႇၸဵပ်းဢဝ်ၼႆ မိူဝ်ႈၼၼ်ႉလႄႈ မၼ်းၸင်ႇၵွႆႈ လပ်းႁူလပ်းတႃၶဝ်ႈသူႈ ပေႃးသူႈၵေႃႈ ၺႃးမႃၵၼ်ႉဢဝ်ၶႃႈ ဢမ်ႇလွတ်ႈဢဝ်ၼႃႇ။ မၼ်းတေပဵၼ်ၸိူင်ႉၼၼ်ၶႃႈၼႃႇ။ မိူဝ်ႈလဵဝ်ၼႆႉ မၼ်းၵႂႃႇလၢႆးၼၼ်ႉၼႃႇၼေႃႈ။ မႃၼမ်မႃပေႉမူ မူၼမ်မႃ မူပေႉမႃၼႆၼႃႇၼေႃႈ။ ၵူၺ်းၵႃႈ မူတႄႉ မူၼမ်လၢႆလၢႆ မၼ်းပၢႆႈၵၼ်ၼႃႇ မၼ်းပေႉမႃလႆႈၼႃႇ။ မႃၼႆႉ ပေႃးၶဝ်လူဝ်ႇၵိၼ်ၼႆ တူဝ်ယိူဝ်ႇတူဝ်လႂ် ၶဝ်တေဢၢၼ်းဢဝ်ၼႆ ၶဝ်တေလိုပ်ႈတူဝ်ၼၼ်ႉတိၵ်းတိၵ်းၵူၺ်း။ ပေႃးဝႃႈၶဝ်လႆႈမႃးယဝ်ႉၼႆ ၶဝ်တေႁိမ်မၼ်းၵိၼ်ၼႃႇ ၵမ်းၼႆႉၼႃႇ ၶဝ်ႁိမ်မၼ်းၵိၼ်။ ၵူၺ်းၵႃႈ မိူဝ်ႈဢဝ်ၼၼ်ႉၵေႃႈ ၶဝ်ၸွႆႈၵၼ်ဢဝ်ၶႃႈၼႃႇ။ ၵမ်းၼႆႉ မၼ်းၸိူင်ႉၼင်ႇ မူၼႆႉ ပေႃးၵိၼ်ၼႆ ႁိမ်မၼ်းၵိၼ်၊ ပေႃးဢဝ်ၼႆ ဢဝ်ၽႂ်ဢဝ်မၼ်းၼႃႇ။ မၼ်းၶႂ်ႈၵႂႃႇၼႅဝ်းတၢင်းဢၼ်ၼၼ်ႉလႄႈ မူလႄႈမႃ မႃလႄႈမူၼၼ်ႉၶႃႈၼေႃႈ။ တႄႇဝႃႈ တႆးႁဝ်းၼႆႉ ပေႃးၵိၼ်ၼႆ ႁိမ်မၼ်းၵိၼ်ၼႃႇ။ ဢၼ်ၼႆႉၼႃႈလိၼ်ၵဝ် ၼႆႉၼႃႈလိၼ်မႂ်း ၼႆႉၼႃႈတီႈၵဝ် ၼႆႉၼႃႈတီႈမႂ်း ၼႆႉၼႃႈတီႈၵဵပ်းၶွၼ်ႇ ၼႆႉၼႃႈတီႈၵဵပ်းၶွၼ်ႇမႂ်း ၼႆႉ ဝၢၼ်ႈ ဢၼ်ၼႆႉပိုၼ်ႉတီႈၵဝ် ၼႆႉပိုၼ်ႉတီႈမႂ်း ႁိမ်မၼ်းၵိၼ်ၼႆၶႃႈၼႃႇ။ ၵူၺ်းၵႃႈ ပေႃးၽူႈၶဵၼ်မႃးၼႆ ပေႃးပဵၼ်မႃၵေႃႈ ဢဝ်ႁၢင်မႅပ်ႈၶဝ်ႈ တႂ်ႈၶႆႇႁမ်ပႅတ်ႈၼႃႇ ဢဝ်တူဝ်လွတ်ႈ။ ပေႃးပဵၼ်မူၵေႃႈ ဝႃႈၼေႃႈ မူ ၼၼ်ႉၵေႃႈ ၶိတ်းႁၢႆလႅၼ်ႈ မၼ်းၵႂႃႇၼႅဝ်းတၢင်းၼၼ်ႉ။ ယွၼ်ႉပိူဝ်ႈၸိူင်ႉၼၼ်ၼႆ လႆႈဝႃႈ ပဵၼ်တွၼ်ႈသွၼ်ဢၼ်ယႂ်ႇလူင်ၼႆၶႃႈၼေႃႈ။ ပဵၼ်တွၼ်ႈသွၼ်ဢၼ်ယႂ်ႇလူင်တႆး တေႃႇတႃႇတႆးတႄႉတႄႉ။ ႁဝ်းၶႃႈမႃးတူၺ်းၼႂ်းပိုၼ်းတႆးၼႆႉ ၸဝ်ႈသိူဝ်ၶၢၼ်ႇၾႃႉၶဝ် ပီႈၼွင်ႉၵေႃႈ ၸဝ်ႈသိူဝ်ၶၢၼ်ႇၾႃႉၼႆႉ ၶႅၼ်ႇၼႃႇ။ ၵမ်းလိုၼ်းသုတ်းမႃးၼႆႉ ၵေႃႈၺႃးမႄႈမၼ်းႁဵတ်းႁၢႆႉမၼ်းၶိုၼ်းၼိုင်ႈၵေႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸင်ႇဝႃႈ ၵေႃႈမႄႈၼွင်ႉၸၢႆးၼၼ်ႉ ၶႂ်ႈႁိမ်ဢဝ်ဝၢၼ်ႈဢဝ်မိူင်းၼႆ မၼ်းၶႂ်ႈႁႂ်ႈ မၼ်းၶႂ်ႈႁႂ်ႈၶဝ်ပီႈၼွင်ႉၽၢတ်ႇၵၼ် မၼ်းတႄႉ မၼ်းၶတ်းၸႂ်ႁဵတ်း။ ၵေႃႈ ၵႃႈၼွင်ႉၸၢႆးသမ်ႉဝႃႈ ပီႈဢၢႆႈႁဝ်းၼႆႉ ၶႂ်ႈႁိမ်ၶွင်ႁဝ်းလူင်ၼႃႇ ဢဝ်တၢင်းၽိတ်းၼႆႉသႂ်ႇပီႈဢၢႆႈ ၵႂႃႇလၢတ်ႈၼႄမေး မေးသမ်ႉဝႃႈ မႂ်းၼႆႉ ၶႂ်ႈၶႃႈၼွင်ႉမႂ်းလူင်ၼႆ။ ၼင်ႇႁိုဝ်ၼွင်ႉမၼ်းတေဢမ်ႇလႆႈတၢႆ မေးယွမ်းဢဝ်ယႃၼၼ်ႉလဵင်ႉပႅတ်ႈၼႃႇ လႆႈတၢႆယွၼ်ႉပိူဝ်ႈမေးမၼ်းၼႃႇ။ ယွၼ်ႉပိူဝ်ႈၸိူင်ႉၼၼ် ၸင်ႇဝႃႈ မိူင်းတႆးႁဝ်းၶႃႈ ပွတ်းႁွင်ႇၼၼ်ႉၼႆႉ ပီႈၼွင်ႉၶဝ်ဝႃႈ မိူင်းတႆးပွတ်းႁွင်ႇၶႃႈပီႈၼႆႉ ဢေႃႈၶႃႈ မိူၼ်ပွတ်းႁွင်ႇၶႃႈပီႈၼႆႉၶႃႈၼေႃႈ။ ဢေႃႈၶႃႈ မိူၼ်ၸိူင်ႉၼင်ႇႁဝ်းၶႃႈမႃးတူၺ်းၼႆႉ ငဝ်းလၢႆးဢၼ်တၢင်းၼႃႈၼႆႉ တွၼ်ႈတႃႇတႆးတေထူၺ်ႈၸႂ်လူမ်လႆႈ တွၼ်ႈတႃႇတႆးတေထၢင်ႇႁၢင်ႈႁဵတ်းမႃးႁႃၵိၼ်လႆႈၼႆႉ တႆးၼႆႉ ဢမ်ႇဝႃႈတေပဵၼ်တႆးလိုဝ်ႈ တႆးၶိုၼ် တႆးတႂ်ႈ တႆးၼိူဝ် ယႃႇပေၸႅၵ်ႇၽႄယဝ်ႉ။ ႁႂ်ႈၶဝ်ၸိုဝ်ႈဝႃႈတႆး ဢမ်ႇဝႃႈတႆးလႅင် ဢမ်ႇဝႃႈတႆးသင်ၵေႃႈယဝ်ႉ ႁႂ်ႈၶဝ်ၸိုဝ်ႈဝႃႈတႆးသေလႄႈ မီးၼမ်ႉၸႂ်ႁၵ်ႉၵၼ်။ ပေႃးဝႃႈၶႄႇၶဝ်ၼႆႉ ပိူၼ်ႈဝႃႈၶဝ်လူး ၶႄႇတႆးၸိဝ်ႇ ၶႄႇၸိၼ်းႁေႃႉ ၶႄႇဢၼ်ၼၼ်ႉဢၼ်ၼႆႉ ၶႄႇႁၢၼ်ႉ ဢၼ်ၼၼ်ႉဢၼ်ၼႆႉ ၶႄႇၶဝ်ၼႆႉ ၶဝ်ဢမ်ႇၸႅၵ်ႇၵၼ်ၸိူင်ႉၼႆ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶႄႇၼႆႉ ဢူဝ်း ဢိုၼ်ပိူၼ်ႈၵႂႃႇၵူႈၶိူဝ်းၶိူဝ်းမႃးပဵၼ်ၶဝ်ၶႃႈ။ တႆးသမ်ႉၸႅၵ်ႇၽႄၵၼ်မူတ်းလႄႈၼႆႉ တႆးလိုဝ်ႉၼႆႉ ၶဝ်ၵေႃႈဢမ်ႇၶႂ်ႈႁွင်ႉၶဝ်ဝႃႈ ၶဝ်ဢမ်ႇၶႂ်ႈႁွင်ႉၵႂၢမ်းမၼ်းဝႃႈတႆးလႄႈ ၶဝ်ဝႃႈလိုဝ်ႉၼႃႇ။ ပေႃးၵႂႃႇၺႃးပီႈၼွင်ႉတႆးၶိုၼ် ၶဝ်ႁွင်ႉတူဝ်ၶဝ်ဝႃႈၶိုၼ် ၶဝ်ဢမ်ႇဝႃႈတႆးၶိုၼ်ၼႃႇ။ ၵမ်းၼႆႉ ပိူဝ်ႈၸိူင်ႉၼၼ်ၼႆႉ ပေႃးၵႂႃႇၺႃးပီႈၼွင်ႉတႆးယွင်း ၶဝ်ၵေႃႈႁွင်ႉတူဝ်ၶဝ်ဝႃႈယွင်း ဢမ်ႇယွမ်းႁပ်ႉၵႂၢမ်းဢၼ်ဝႃႈတႆးၼႃႇ။ ယွၼ်ႉပိူဝ်ႈၼၼ် မၼ်းၸႅၵ်ႇၽႄၵၼ်ၵႂႃႇ ႁဵတ်းႁႂ်ႈတႆးၼႆႉၼွၼ်း ဢၼ်ဝႃႈတႆး ဢၼ်ဝႃႈၼႆႉ မၼ်းဢမ်ႇၸႂ်ႈၵႂၢမ်းၵႃႈတီႈဝႃႈ မီးတႆးလူင်ဝႆႉ ဢမ်ႇၸႂ်ႈၼႃႇ။ ၵေႃႈပဵၼ်တႆးမၢဝ်းၼႆၵေႃႈ တႃႇတေႁၵ်ႉသႃတႆးမၢဝ်းၵေႃႈ ဢမ်ႇၵႅၼ်ႇၶႅင်လႆႈ။ တီႈတႄႉၼႆႉ တႆးမၢဝ်းၼႆႉ ပဵၼ်တႆးဢၼ်ၶိူဝ်းယႂ်ႇၶိူဝ်းၼိုင်ႈၶႃႈ။ ပေႃးမႃးတူၺ်းၼႂ်းမိူင်းၶႄႇၼႆႉ သုၼ်ႇယႂ်ႇၼႆႉ ပဵၼ်တႆးမၢဝ်းၶႃႈလူးၼႃႇ။ ၸင်ႇဝႃႈၸိူင်ႉၼၼ် ဝႃႈတႆးမၢဝ်းတႆးလူင်ၵေႃႈယဝ်ႉၼႆ ႁဝ်းလူဝ်ႇဢဝ်ၵႂၢမ်းမၢၼ်ႈဝႃႈတႆးၼႆႉ တေႃႈလဵဝ်သေလႄႈ ႁႃလွၵ်းလၢႆးၽွမ်ႉမၼ်းလႄႈ ႁဝ်းၶႂ်ႈမႅင်ႇၼႃႈတိၼ်ၵေႃႈ လႆႈမႅင်ႇဝႃႈ တႆးပွတ်းႁွင်ႇၼႆႉ တႆးပွတ်းၸၢၼ်းၼႆႉ တႆးပွတ်းၵၢင်ၼႆႉ တႆးပွတ်းဢွၵ်ႇၼႆႉ ၸိူင်ႉၼႆၵူၺ်းၼႃႇ။ မိူၼ်ၸိူင်ႉၼင်ႇထႆးၶဝ်ၼႆႉ ဝႃႈထႆးၼႆႉ ၶဝ်ဝႃႈလူး ပဵၼ်ဢီႇသၢၼ်ႇဢိူဝ်ႈ ပဵၼ်ယွၼ်းဢိူဝ်ႈ ပဵၼ်မႃႇလႃႇယူႇဢိူဝ်ႈ ပဵၼ်သုၽၼ်းဢိူဝ်ႈ ပဵၼ်ဢၼ်ၼၼ်ႉဢၼ်ၼႆႉ ၶဝ်ဝႃႈ ၶဝ်ဝႃႈထႆးၼႆႉ ၶဝ်ဝႆႉသၢမ်ပွတ်းသၢမ်တွၼ်ႈ သီႇတွၼ်ႈ ထႆးတၢင်းႁွင်ႇ ထႆးတၢင်းဢွၵ်ႇ ထႆးပွတ်းၵၢင် ထႆးတၢင်းၸၢၼ်း ၶဝ်တေဝႃႈၼႆၶႃႈ။ ၽၢၵ်ႈတႂ်ႈ ၽၢၵ်ႈၼိူဝ် ၽၢၵ်ႈၵၢင် ၽၢၵ်ႈဢီႇသၢၼ်ႇၼႆႉ ၶဝ်မီးသီႇၽၢၵ်ႈ ၶဝ်မီးသီႇတွၼ်ႈ မိူင်းထႆးၼႆႉၼႃႇ။ ဝႃႈၸႄႈတွၼ်ႈ ၶဝ်ဝႃႈလႆႈ 77 ၸႄႈတွၼ်ႈၶႃႈၼေႃႈ။ ၵေႃႈဝႃႈၼႂ်း 77 ၸႄႈတွၼ်ႈၼႆႉ ၶဝ်ဝႆႉပဵၼ် ၶဝ်ဢဝ်ပဵၼ်သၢမ်ၽၢၵ်ႈ ၶဝ်ဝႃႈသၢမ်ၽၢၵ်ႈၼႆႉပဵၼ်သၢမ် ပေႃးတႆးဝႃႈၵေႃႈပဵၼ်သၢမ်တွၼ်ႈၼၼ်ႉၶႃႈၼေႃႈ။ ပဵၼ်သၢမ်ပွတ်းၼေႃႈ ပဵၼ်သၢမ်ပွတ်း။ တႆးႁွင်ႉဝႃႈပွတ်းဢွၵ်ႇ မိူင်းတႆးပွတ်းဢွၵ်ႇ မိူင်းတႆးပွတ်းၸၢၼ်း မိူင်းတႆးပွတ်းႁွင်ႇၼေႃႈ။ မၢင်ၵေႃႉၵေႃႈတေဝႃႈ မိူင်းတႆးပွတ်းၵၢင် မိူင်းတႆးပွတ်းၵၢင်ၼႆႉ မၼ်းၵေႃႈမီးၵေႃႈ မီးၵေးသီးၼၼ်ႉၶႃႈလႄႈၼေႃႈ။ ယွၼ်ႉပိူဝ်ႈၸိူင်ႉၼႆၼေႃႈ ဝႃႈတႆးႁဝ်းၶႃႈၼႆႉ ႁဝ်းတေႁဵတ်းႁိုဝ်လႄႈ လႅၵ်ႈလၢႆႈဢွၵ်းဢေႃတႆးႁဝ်းလႆႈၼႆႉ ၼႂ်းတႆးလိုဝ်ႉၵေႃႈ လူဝ်ႇသွၼ် ဢဝ်တႆး ႁဝ်းဢမ်ႇလူဝ်ႇဝႃႈ ဢၼ်ပဵၼ်လိုဝ်ႉပဵၼ်ၶိုၼ်ႈသင် ႁဝ်းလူဝ်ႇဝႃႈ ၵူၼ်းမိူင်းတႆးၼႆႉ တိၵ်းတိၵ်း ပေႃးႁဝ်းသွၼ်ၵၼ်ၸိူင်ႉၼႆ တိၵ်းတိၵ်းၼႆႉ လုၵ်ႈဢွၼ်ႇႁဝ်းၼႆႉ တေယႂ်ႇမႃးၵေႃႈ မၼ်းတေၸပ်းယၢမ်ႈသူပ်းမၼ်းၵႂႃႇ။ ႁဝ်းပဵၼ်တႆးၵေႃႈ ႁဝ်းဢမ်ႇလႆႈၸႅၵ်ႇၽႄၵၼ်။ ဢၼ်ႁဝ်းဝႃႈ တႆးလိုဝ်ႉတႆးၶိုၼ်ႈၼႆႉ မၼ်းႁွင်ႉၸွမ်းၸိုဝ်ႈၼမ်ႉၼၼ်ႉၶႃႈလႄႈ ၼမ်ႉၶိုၼ်ႈဝႃႈ ဢၼ်ၼၼ်ႉဢၼ်ၼႆႉ မၼ်းႁွင်ႉၸွမ်း မိူၼ်ၸိူင်ႉဢၼ်ယူႇၸွမ်းၼမ်ႉမႃးၵေႃႈ ႁွင်ႉဝႃႈတႆးမႃးဝႃႈ ႁဵတ်းၼႆၵႂႃႇၼၼ်ႉၼႃႇၼေႃႈ။ တႆးႁဝ်းၼႆႉ မၼ်းႁွင်ႉၸွမ်းၸိုဝ်ႈၼမ်ႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ ပေႃးႁဝ်းတေၸႅၵ်ႇထႅၵ်ႇၽႄၸိူင်ႉၼႆၼႆႉ တႆးၼႆႉ ဢမ်ႇၶိုၼ်းပဵၼ်ၵုမ်ႇပဵၼ်ၵွၼ်ႈလႆႈၼႆႉ တႃႇတႆးတေမီးၽႅၼ်ႇလိၼ်ယူႇမိူၼ်ပိူၼ်ႈၼၼ်ႉ ဢမ်ႇပဵၼ်လႆႈၼႃႇ။ ယွၼ်ႉပိူဝ်ႈတႆးၼႆႉ မိူဝ်ႈတၢင်းၼႆႉ မၼ်းလႆႈဝႆႉတီႈၶႅမ်ႉလၢႆလၢႆၶႃႈယူႇ။ ဝႃႈတေပဵၼ် ၸိၵ်းႁူၺ်ႈပၢႆလွႆၼႆႉ ပဵၼ်ပိုၼ်ႉတီႈမီးၶမ်းမီးသႅင်ၼႆႉ တႆးၵုမ်းၵမ်ၼႃႈတီႈပဵၼ်သုၼ်ႇယႂ်ႇၶႃႈ မိူဝ်ႈတၢင်းၼႆႉ။ ၵမ်းၼႆႉ ဢၼ်ပဵၼ်ၶမ်းၼႆႉ ၵမ်ႈၼမ်ၼႆႉ ဢၼ်ပဵၼ်ၶမ်းၼႆႉ မၼ်းပေႃးယူႇၸွမ်းလွႆၼႃႇ။ ၵမ်ႈၼမ်ၼႆႉ ယူႇၸွမ်းၼႂ်းၼမ်ႉၼႆႉ ယူႇၸွမ်းၼႂ်းတူင်ႈၼႃးၼႆႉၼႃႇ။ ဝႃႈသႅင် ၵမ်ႈၼမ်ၼႆႉ ယူႇၸွမ်းလွႆ။ ၵမ်းၼႆႉ ပေႃးပဵၼ်ထၢၼ်ႇႁိၼ် လႄႈဢိူတ်းၼႆႉၵေႃႈ ၵမ်ႈၼမ်ၼႆႉၵေႃႈ ယူႇတႂ်ႈလွႆ ယူႇတႂ်ႈလိၼ်။ ႁဵတ်းၼႆ ၸိူဝ်းၼႆႉပဵၼ်တႆးႁဝ်းၼႆႉ ပဵၼ်တီႈႁဵတ်းႁႆႈႁဵတ်းၼႃးႁဝ်းၵူၺ်းၼႃႇ။ ၵူၺ်းၵႃႈ ဝၼ်းမိူဝ်ႈၼႆႉၼႆႉ ႁဝ်းၶႃႈမႃးႁၼ် ၶႄႇႁၢၼ်ႉၶဝ်မႃးၶုတ်းဢဝ်ၵႂႃႇ ဢဝ်တူင်ႈၼႃးၵူၼ်းမိူင်းတႆးႁဝ်းၵႂႃႇ ၵႂႃႇၶုတ်းလႆႈၶမ်းၶႃႈ။ တႄႉတႄႉၼႆႉ တႆးႁဝ်းၼႆႉ ႁဵတ်းၼိူဝ်ႁဵတ်းၵိၼ်ၼိူဝ်မၼ်းမႃးၼႆႉ ပီယၢဝ်းလႆႈၶၢဝ်းႁိုင်ၶႃႈ။ မိူၼ်ၸိူင်ႉၼင်ႇ ပွတ်းတႃႈၶီႈလဵၵ်းၸိူဝ်းၼႆႉၵေႃႈ တႆးႁဝ်းၼႆႉ ႁဵတ်းပဵၼ်တူင်ႈၼႃး တူင်ႈၼႃးၶႃႈၼႃႇ။ ၵမ်းလိုၼ်းမႃးသုတ်းမႃးၼႆႉ ပိူၼ်ႈဢဝ်ၵုင်ႇမၼီႇႁူင်ႇပႃးၼွင်ႉၼၼ်ႉ မႃးၶုတ်းဢဝ်ၵႂႃႇပႅတ်ႈ ၶမ်းႁဝ်းယူႇတႂ်ႈတူင်ႈၼႃးႁဝ်းၼၼ်ႉ။ တႄႉတႄႉၼႆႉ တူင်ႈၼႃးႁဝ်းဢၼ်မီးၶမ်းၼၼ်ႉၼႆႉ မၼ်းတူၵ်းပဵၼ်ၶွင်ၽႅၼ်ႇလိၼ်ၶႃႈ။ ၵမ်းၼႆႉ ပေႃးႁဝ်းယုၵ်ႉတႄႉတႄႉၼႆႉ ပေႃးပဵၼ်တၢင်းမိူင်းထႆးၼႆႉ ၶူဝ်းၶွင်တႂ်ႈလိၼ်တင်းသဵင်ႈၼႆႉ ပဵၼ်ၶွင်ၽႅၼ်ႇလိၼ်မူတ်းဢႃႈ။ ၶွင်ၽႅၼ်ႇလိၼ်ၼႆႉ မၢႆထိုင်ဝႃႈ ပဵၼ်ၶွင်ၸိူဝ်ႉၸၢတ်ႈဝၢၼ်ႈမိူင်းပိူၼ်ႈ ပဵၼ်ၶွင်တၢင်ႇတၵ်ႉၵူၼ်းၸိုင်ႈမိူင်းပိူၼ်ႈ။ ၵမ်းၼႆႉ မိူၼ်ၸိူင်ႉဝႃႈ ႁဝ်းၶႃႈၵေႃႈမီးႁိူၼ်း ၼၼ်ႉၵေႃႈမီးသူၼ် မီးႁႆႈမီးၼႃးၼႆႉ ၼႂ်းသူၼ်ၼႂ်းႁႆႈၼႂ်းၼႃးႁဝ်းၼၼ်ႉ မၼ်းဢွၵ်ႇၶမ်းၼႆႉ ႁႆႈၼႃးၼႆႉ ပဵၼ်ၶွင်ႁဝ်းဢႃႈ။ ၵူၺ်းၵႃႈ ၶမ်းၼႆႉ ပဵၼ်ၶွင်လူင်ပွင် ပဵၼ်ၶွင် ဢမ်ႇၸႂ်ႈၶွင်လူင်ပွင်ၸိုင်ႈ ၵူၺ်းၵႃႈ မၼ်းပဵၼ်ၶွင်ၽႅၼ်ႇလိၼ်။ ၽႂ်ၶိုၼ်ႈမႃးပဵၼ်လူင်ပွင်ၸိုင်ႈၵေႃႈ ၵေႃႉၼၼ်ႉတေလႆႈမႃးပူၵ်းပွင်။ ၵမ်းၼႆႉ ၶမ်းၼၼ်ႉ ပိူၼ်ႈမႃးဢဝ်တႂ်ႈလိၼ်ႁဝ်းၼၼ်ႉ ပိူၼ်ႈမႃးဢဝ်ၵႂႃႇလၢႆႁႃႉ ဢမ်ႇၸႂ်ႈၼႃႇ။ ပိူၼ်ႈတေလႆႈသိုဝ်ႉၼႂ်းၵႃႈၶၼ်ယႂ်ႇ သိုဝ်ႉဢဝ် မိူၼ်ၸိူင်ႉဝႃႈ ပိူၼ်ႈတေလႆႈယေႃႇပၼ်တူင်ႈၼႃးႁဝ်းၼၼ်ႉ ၵႃႈႁိုဝ်ၼႃႇ။ ပေႃးဝႃႈပိူၼ်ႈတေမီးပၵ်းပိူင်ဢွၵ်ႇမႃးဝႆႉၵမ်းလဵဝ်ၶႃႈၼေႃႈ။ မိူၼ်ၸိူင်ႉဝႃႈ ပေႃးဝႃႈၶုတ်းၺႃးမေႃႇၼမ်ႉမၼ်းၼႆႉ ၵေႃႉၼၼ်ႉတႄႉ မၼ်းလူၺ်းတၢင်းလတ်းယဝ်ႉဢႃႈၼႃႇ။ မၢၵ်ႈမီးၵႂႃႇတၢင်းသိုဝ်ႈဢႃႈ။ ယွၼ်ႉဝႃႈ တႂ်ႈၼႃးမၼ်းၼၼ်ႉ မၼ်းဢွၵ်ႇၼမ်ႉမၼ်း ၵူၺ်းၵႃႈ ၼမ်ႉမၼ်းၼၼ်ႉ ပဵၼ်ၶွင်ၽႅၼ်ႇလိၼ် ပဵၼ်ၶွင်ၽႅၼ်ႇလိၼ် တူၵ်းပဵၼ်ၶွင်ၽႅၼ်ႇလိၼ်။ ၵူၺ်းၵႃႈ တႃႇတေၶုတ်းၼမ်ႉမၼ်းမႃးလႆႈၼၼ်ႉ မၼ်းသမ်ႉ တီႈလိၼ်ၼၼ်ႉ သမ်ႉပဵၼ်ၸဝ်ႈၶွင်ၵူၼ်းဝၢၼ်ႈၵူၼ်းမိူင်း ၵူၼ်းဝၢၼ်ႈၵူၼ်းမိူင်း ပဵၼ်ၸဝ်ႈၶွင်မၼ်း။ ၵမ်းၼႆႉ ဢၼ်ပဵၼ်လူင်ပွင်ၸိုင်ႈၼႆႉ တေလႆႈဢဝ်ငိုၼ်းၼႆႉ ၵႂႃႇပၼ်ၸဝ်ႈၶွင်တီႈလိၼ်တူဝ်ၼႆႉၼႃႇ။ ယွၼ်ႉဝႃႈ ၼႃးမၼ်းဢွၵ်ႇၶမ်းဢႃႈ ၼၼ်ႉၵေႃႈ ၼႃးမၼ်းဢွၵ်ႇၼမ်ႉမၼ်းၼႆႉ ႁဝ်းဝႃႈယူႇၵူႈတႅၵ်ႈၶႃႈၼႃႇ။ မိူင်းထႆးၼႆႉ ၶဝ်တေၸိူင်ႉၼၼ် ၶဝ်တေမီးပၵ်းပိူင်ဝႆႉၵမ်းလဵဝ်ၶႃႈ။ တေပၼ်လၢႆလၢၼ်ႉၼႆႉ ၶဝ်တေတမ်းဝႆႉပၵ်းပိူင်မၼ်းၵမ်းလဵဝ် တေမီးပိူင်တၢႆမၼ်းဝႆႉၵမ်းလဵဝ်ၶႃႈ ဝႃႈ ႁိူၼ်းၽႂ် ပိုၼ်ႉတီႈႁိူၼ်းၽႂ် သူၼ်ၽႂ် ၼႃးၽႂ် ႁႆႈၽႂ် တီႈမၼ်းဢွၵ်ႇၶမ်းၼၼ်ႉ ၼၼ်ႉၵေႃႈ ဢွၵ်ႇထၢၼ်ႇႁိၼ် ဢွၵ်ႇၶူဝ်းၶွင်တႂ်ႈလိၼ်တင်းလၢႆၼၼ်ႉ လူင်ပွင်ၸိုင်ႈၼႆႉ တေလႆႈဢဝ်ငိုၼ်းၼႆႉမႃးယေႃႇ ၸဝ်ႈၶွင်ၽႅၼ်ႇလိၼ်ႁႂ်ႈလႆႈ ၸဝ်ႈၶွင်တီႈလိၼ်ၼၼ်ႉသေလႄႈ ၸင်ႇၵွႆႈၸၢင်ႈမႃးႁဵတ်းဢဝ်လႆႈ။ မိူင်းႁဝ်းၶႃႈၼႆႉ တူၺ်းၶႃႈလူး ၵူဝ်းၵၢင်ႉၶဝ်မႃးဢဝ် တီႈပီႈၼွင်ႉတႆးႁဝ်းၶႃႈ တင်းသႅၼ်ဝီၼႆႉ ၶဝ်မႃးၶုတ်းၶမ်းၼႆႉ ၶဝ်ဢမ်ႇၸႂ်ႈပၼ်ႁင်းၶႃႈၼႃႇ။ မၢင်ၵေႃႉၼႆႉ မၢင်ၵေႃႉၵေႃႈ တေပၼ်ၽွင်ႈဢေႃႈၼႃႇ ၵူၺ်းၵႃႈဢမ်ႇလႆႈၼမ် ယူႇတီႈၶဝ်တႅပ်းတတ်းၵႂႃႇ မၼ်းၸင်ႇပိူင်မီးပၵ်းပိူင်မၼ်းၶႃႈၼႃႇ။ တႄႉတႄႉၼႆႉ ၽႅၼ်ႇလိၼ်ႁဝ်း တႂ်ႈလိၼ်ႁဝ်း တႂ်ႈလိၼ်ဢၼ်ႁဝ်းၵုမ်းၵမ်ဝႆႉလႄႈ မၼ်းၵေႃႈဢွၵ်ႇငိုၼ်းဢွၵ်ႇၶမ်းၼႆႉ မၼ်းဢမ်ႇၸႂ်ႈၶွင်ၵူၼ်းမိူင်းၼႃႇ ၵူၺ်းၵႃႈမၼ်းပဵၼ်ၶွင်ၽႅၼ်ႇလိၼ်။ ၶွင်ၽႅၼ်ႇလိၼ်ဝႃႈၼၼ်ႉ ဢမ်ႇၸႂ်ႈၵွၼ်ႇတႃႇၵူၼ်းၵေႃႉလႂ်ၵေႃႉၼိုင်ႈ ပဵၼ်တွၼ်ႈတႃႇၵူၼ်းတင်းၸိုင်ႈမိူင်းၶႃႈ။ ပိူၼ်ႈတေမႃးၶုတ်းဢဝ်ၵႂႃႇသေ ဢဝ်ၵႂႃႇၶၢႆၼႆႉ ဢဝ်ၵႂႃႇႁဵတ်းသေၸိူဝ်ႉသေလွင်ႈၼႆႉ ပိူၼ်ႈၵေႃႈၶိုၼ်းဢွၵ်ႇမႃးပူၵ်းပွင်ၵၼ် ပိူၼ်ႈႁဵတ်းၸိူင်ႉၼႆၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ မိူင်းႁဝ်းၶႃႈၼႆႉ ပၢင်လဵင်ႉဝူဝ်းလဵင်ႉၵႂၢႆးႁဝ်း မၢင်ၵေႃႉၼႆႉ ၵႂႃႇဢွၵ်ႇ လႄႇထၢတ်ႈလႄႇဢိူတ်ႉ မိူၼ်ၸိူင်ႉသူၼ်ၶဝ်ႈၶႄႇႁဝ်းၶႃႈ မိူၼ်ၸိူင်ႉၼင်ႇပီႈၼွင်ႉတႆးႁဝ်း ဢၼ်ယူႇပွတ်းၵေးသီးၸိူဝ်းၼႆႉၼေႃႈ ပွတ်းၵေးသီး မိူင်းၵၢဝ် ၼွင်သွမ်းၸိူဝ်းၼႆႉၶႃႈၼႃႇ။ ၶဝ်ႁဵတ်းမႃး ႁႂ်ႈႁဵတ်းသူၼ်ၼႆႉၶွင်ၶဝ် ၶဝ်ဢမ်ႇမီးၶိူင်ႈၸႅတ်ႈၶႃႈလူး ၶဝ်ႁဵတ်းၵိၼ်ၼိူဝ်ၼင်လိၼ်ၼႆႉၶႃႈလႄႈ ပဵၼ်သူၼ်ထူဝ်ႇၼဝ်ႈၶဝ်ႈၶႄႇၶဝ်။ ပိူၼ်ႈမႃးၸႅတ်ႈမႃးသင်တူၺ်းၼႆႉ မၼ်းဢွၵ်ႇမႃးလႄႇဢိူတ်ႉလႄႇထၢတ်ႈ ထၢၼ်ႇႁိၼ်ဝႃႈၼႆ ပိူၼ်ႈဝႃႈၵေႃႈ ငိုၼ်းယေႃႇပၼ်ၶဝ် ဢိတ်းဢွတ်းဝႃႈတႄႉ ပၢၵ်ႇသွင်ပၢၵ်ႇသၢမ်ပၢၵ်ႇသႅၼ်ၼႆ ငိုၼ်းမၢၼ်ႈ ပိူၼ်ႈၵေႃႈႁႆႈၵႂႃႇၼႃႇ ဢမ်ႇဢဝ်ၶဝ်ႈၽႅၼ်ႇလိၼ်ၶႃႈ။ ပိူၼ်ႈဢဝ်ၵႂႃႇသၢင်ႈဢဵၼ်ႁႅင်း ပိူၼ်ႈၵႂႃႇၶၢႆၵေႃႈ သိုဝ်ႉၶိူင်ႈၵွင်ႈၵၢင်ႇ ၶိုၼ်းၸၼ်ၶိုၼ်းၵၢပ်ႈ ပေႃးမီးငိုၼ်းမႃးၼႆ ပိူၼ်ႈၶိုၼ်းပူၵ်းပွင်ၵူၼ်း ပိူၼ်ႈမီးပိင်ႇၺႃႇၼမ်ႉၵတ်ႉ ၶိုၼ်းမႃးၸႂ်ႉတိုဝ်းဝႃႈ။ တႆးႁဝ်းဢမ်ႇလႆႈသင်ၶႃႈ တေႃႈတေလႆႈၵႃႈယေႃႇၼႆႉလႄႈတႄႉ မၢင်ၵေႃႉၼႆႉ ပိူၼ်ႈပၢႆႁုပ်ႈသိမ်းလၢႆထႅင်ႈၼႃႇ။ ၼႆႉပွင်ႇဝႃႈ ပေႃးႁဝ်းမႃးတူၺ်းတႆးႁဝ်းၼႆႉ ႁဝ်းၶႃႈလႄႇတူၺ်းတီႈယူႇတႆးၼႆႉ ၵိၼ်းတႄႉတႄႉၶႃႈ ၼႂ်းၶၢဝ်းယၢမ်းမိူဝ်ႈလဵဝ်ၶႃႈၼေႃႈ။ ဢွၼ်ၵၼ်မႃးပိုင်ႈဢိင်ၸွမ်းတပ်ႉသိုၵ်းၶဝ် ယူႇၸွမ်းၸိၵ်းႁူဝ်ႈပၢႆလွႆ ပၢၼ်းတၢပ်ႈယၵ်ႉၼႃႈၽၢၵ်ႇ ဢွၼ်ၵၼ်မႃးႁဵတ်းႁိူၼ်းႁဵတ်းယေးယူႇ ဢွၼ်ၵၼ်ႁဵတ်းႁႆႈႁဵတ်းသူၼ် တႃႇႁႃၵိၼ်လဵင်ႉတွင်ႉၼႆႉ ႁဵတ်းသင်လႄႈ ႁဝ်းလႆႈမႃးၸိူင်ႉၼႆၼႃႇ ယွၼ်ႉပိူဝ်ႈၵူၼ်းယိပ်းၵွင်ႈႁဝ်းၶႃႈၼၼ်ႉ မၼ်းလႆႈႁဵတ်းၵၢၼ်ဝၢၼ်ႈမိူင်းႁဝ်းၶႃႈၼႃႇ တီႈပူၼ်ႉမႃးၼႃႇ မၼ်းယိပ်းၵွင်ႈႁႂ်ႈႁႃငိုၼ်းၼႆၶႃႈလႄႈ မၼ်းယိပ်းၵွင်ႈႁႂ်ႈသၢင်ႈပၢႆးမၢၵ်ႈမီး ယိပ်းၵွင်ႈႁႂ်ႈသၢင်ႈသုၼ်ႇတူဝ် ႁဵတ်းၼႆသေလႄႈ ၵမ်းလိုၼ်းသုတ်းမႃးၼႆႉ ပေႃးပိူၼ်ႈမႃးၼမ် မၼ်းပေႉပိူၼ်ႈဢဝ်ၵမ်းၼၼ်ႉၼႃႇ။ မိူဝ်ႈပိူၼ်ႈပႆႇမႃးလႄႈ ႁဝ်းဝႃႈၼေႃႈ ႁဝ်းႁႃးၼင်ႇၵၼ် မႅၼ်ႈၵၼ် ၽိူဝ်ႇပိူၼ်ႈမႃး ႁဝ်းႁႃးၵေႃႈလႆႈပၢႆႈတင်းသွင်ၽၢႆႇၼႃႇ။ မိူဝ်ႈလဵဝ်ၼႆႉ ၼႂ်းၼႃႈတီႈၶူဝ်းလၢႆးပိူၼ်ႈႁႆႈၵႂႃႇ ၼႂ်းၼႃႈတီႈၶူဝ်းၶဵဝ်ပိူၼ်ႈႁႆႈၵႂႃႇ ၼႂ်းၼႃႈတီႈပျီႇတူႉၸိတ်ႉပိူၼ်ႈဢဝ်ၵႂႃႇ တႆးႁဝ်းဢမ်ႇလႆႈသင် လိူဝ်သေၸွမ်းလႃႇၵေႃႈ ဢမ်ႇလႆႈမီးသင်ဢေႃႈ။ ဢၼ်ၼၼ်ႉၼႃႇ ပွင်ႇဝႃႈ တႆးၼႆႉ ဢမ်ႇၵႅတ်ႇဢမ်ႇၶႅၼ်ႇၸႂ် ၵူၺ်းၵႃႈ ဢွၵ်းဢေႃၽူႈၼမ်းႁဝ်း ဢမ်ႇတၼ်းပိူၼ်ႈ မွၵ်ႈၵႃႈၼၼ်ႉၵူၺ်းၼႃႇ။ ဢွၵ်းဢေႃၽူႈၼမ်းႁဝ်း ဢမ်ႇတၼ်းပိူၼ်ႈ ဢွၵ်းဢေႃၽူႈၼမ်းႁဝ်းၼႆႉ တႃလမ်ႁၼ်ငိုၼ်းၽိူၵ်ႇ တႃလိူၵ်ႇႁၼ်ငိုၼ်းသၢႆႉ ဢဝ်လူတ်ႉဢဝ်ၵႃးပဵၼ်ယႂ်ႇ ဢဝ်ႁိူၼ်းဢဝ်ယေးပဵၼ်ယႂ်ႇ လုၵ်ႈဢဝ်မေးပဵၼ်ယႂ်ႇလႄႈ ဢၼ်ၼႆႉ ႁဝ်းလႆႈသုမ်းမႃးၼႆႉ တေႃႇၼႃႈတၼ်းတႃမႃး ႁၼ်ၸႅင်ႈလႅင်းၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ ႁဝ်းၶႃႈမႃးတူၺ်းၼႆႉ မိူင်းတႆးပွတ်းႁွင်ႇၼႆႉ ငဝ်းလၢႆးမၼ်းၼႆႉ ပေႃးတူၺ်းလႆႈ မိူၼ်ႁၢင်ႈလီၶိုၼ်ႈယဝ်ႉၼႃႇ။ မိူၼ်ၸိူင်ႉၼင်ႇ ၵူဝ်းၵၢင်ႉၵေႃႈ ၶဝ်ႈမႃးၵေႃႈ သူၼ်းတုမ်ၵူၼ်းမိူင်း ၶဝ်ႈမႃးဝဵင်းၵူတ်ႉၶၢႆ ၶဝ်ႈမႃးဝၼ်းဢွၼ်တၢင်းသုတ်း တီႈၶဝ်သိမ်းလႆႈၼႆႉ ၵူဝ်းၵၢင်ႉၶဝ်ဝႃႈႁိုဝ် ၵူၼ်းၸၢႆးၵူႈၵေႃႉ ဢႃယု 18 ၼႆႉ တေလႆႈႁဵတ်းသိုၵ်းၵူႈႁိူၼ်းဢေႃႈ။